ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢမ်းပိၺ်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢေးၸၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃယၢမ်းပိၺ်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵေႃႈဝူၼ်ႉဝႃႈၵိူတ်ႇ ဢွၵ်ႇၼႆဝူၼ်ႉဝႃႈတၢႆ ၶဝ်ႈၼႆဝူၼ်ႉဝႃႈပဵၼ် ဢွၵ်ႇၼႆဝူၼ်ႉဝႃႈလူႉ ပွင်းၼႆႉ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉၵေႃႈ ဝူၼ်ႉဝႃႈတၢႆၼႆႉ ဢမ်ႇၸႂ်ႈဝႃႈတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ် ဢမ်ႇၸႂ်ႈၼႆႉ။ ၶိုဝ်းႁဝ်း ၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈလႄႈ ၺၢၼ်ႇပိင်ႇၺႃႇ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်သၽႃႇဝ တီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ တီႈဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉၼၼ်ႉၼႆႉ တီႈဢၼ်လူမ်းထူၺ်ႈၸႂ်ၼၼ်ႉၵူၺ်းၼႆႉၵေႃႈ ႁဝ်းယင်းဢမ်ႇဢုပ်ႉပိူင်ႇလႆႈၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႇၼႆႉၵေႃႈဢမ်ႇလႆႈ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆႉၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆႉ ပေႃးမၼ်းဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉမၼ်းဢမ်ႇၶဝ်ႈၵေႃႈတၢႆ ပွင်းယဝ်ႉမၼ်းဢမ်ႇဝႅပ်ႇၵေႃႈတၢႆ ဝႅပ်ႇယဝ်ႉၼႆႉ မၼ်းဢမ်ႇပွင်းၶိုၼ်းၼႆႉၵေႃႈတၢႆ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆႉ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆႉ။ ၵွပ်ႈၼၼ်လႄႈ ၶႂ်ႈႁႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇၸႂ်ႈၶွင်ႁဝ်းတႄႉ ယႃႇပေႁၵ်ႉတူဝ်။ ႁဝ်းလႆႈႁၵ်ႉမၼ်း ပွတ်ႈပၼ်မၼ်း သုၵ်ႈပၼ်မၼ်း သီႇပၼ်မၼ်း သူၺ်ႇပၼ်မၼ်း သၵ်ႉပၼ်မၼ်း သႂ်ႇပၼ်မၼ်း ထွင်ႈပၼ်မၼ်း ထွၵ်ႇပၼ်မၼ်း ၸိူင်ႉၼႆ ႁဝ်းၵေႃႈႁၵ်ႉမၼ်းယူႇ ၵူၺ်းၵႃႈ မၼ်းဢမ်ႇႁၵ်ႉႁဝ်းၼႆႉ။ ဢၼ်ၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၵႃႈၵၢၼ်တီႈလႆႈ လူမ်ႉႁၢႆတၢႆၵႂႃႇ တိုၼ်းတေလႆႈၽၢတ်ႇ။ ၵွပ်ႈၼၼ်လႄႈ ယၢင်ႇၵေႃႈ မၼ်းဢမ်ႇမိူၼ်ၵဝ်ႇၼႆႉ ၵွပ်ႈပိူဝ်ႈၶိင်ႇၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမီးၵႃႈၶၼ်ၼႃႇၼႆႉ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်းယူႇၼႆႉ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းၼႆႉ ႁဝ်းလူဝ်ႇၶတ်းၸႂ် ႁဵတ်းႁႂ်ႈမၼ်းလႆႈဝၼ်းလႂ်ဝၼ်းၼၼ်ႉ ႁဵတ်းႁႂ်ႈမၼ်းလႆႈမိူဝ်ႈလႂ်မိူဝ်ႈၼၼ်ႉ ၶတ်းၸႂ်ႁႂ်ႈမၼ်းလႆႈမိူဝ်ႈလႂ်မိူဝ်ႈၼၼ်ႉၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃးလႄႈသင် ဝူင်ႈၼႃႈလိူၼ်ၼႃႈမႃးလႄႈသင်ၼႆႉ ပီၼႃႈမႃးလႄႈသင်ၼႆႉ တေပဵၼ် ၸွင်ႇႁဝ်းတေမိူၼ်ၵဝ်ႇႁိုဝ်ၼႆႉ။ ၵွပ်ႈၼၼ်လႄႈ တိုဝ်ႉတၢင်းမၼ်းသၢင်ႇထုၵ်ႇယဝ်ႉၼႆလႄႈ ႁဝ်းၵၢမ်ႇလီၼႃႇယဝ်ႉၼႆႉ တီႈႁဝ်းတိုၵ်ႉမီးႁူလီတႃလီ ယင်းတိုၵ်ႉၵႂႃႇလႆႈပႆလႆႈယူႇၼႆႉၼႆႉ ၵေႃႈလႆႈဝႃႈမၼ်းပဵၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇႁဝ်းဝႃႈၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းသမ်ႉၶတ်းၸႂ်ႁဵတ်းၼႆ ႁဝ်းသမ်ႉတေၵႂႃႇၼႄးၵေႃႉၼႆႉၵေႃႉၼၼ်ႉ ယွၼ်ႉပိူဝ်ႈၼၼ်ႉ ယွၼ်ႉပိူဝ်ႈၼႆႉယူႇတိၵ်းတိၵ်းၼႆၵေႃႈ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈပွၵ်ႈၼႆ ၵၢၼ်တီႈဢၼ်မၼ်းယဝ်ႉဢၼ်ဝႃႈၼၼ်ႉ ဢၼ်တၼ်းဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇတၼ်းႁေပွၵ်ႈဢႃႈ။ ပေႃးတေဢဝ်တၼ်းဝႃႈ တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တၢင်းၼႃႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းဝႃႈ မိူဝ်ႈပီၵၢႆပူၼ်ႉမႃးၼႆႉၶႃႈ ၵေႃႈဝႃႈ ပိူၼ်ႈယၢပ်ႇၵႃးဝႃႈ ၵႃးဢမ်ႇမီးၶွၼ်ႇ ၵႃးဢမ်ႇမီးလင်သိၼ်ႇဝႃႈ ၸိူင်ႉၼႆ ၵေႃႈပဵၼ်မႃးၵေႃႈမီး ဢၼ်ပဵၼ်မႃးၼႆႉၵေႃႈမီး။ ၵေႃႈၼႆ ပေႃးမိူဝ်ႈပီၼႆႉမႃးၼႆႉ သမ်ႉဝႃႈ ၼမ်ႉမၼ်းမၼ်းၵႃႈဝႃႈ ၸိူင်ႉၼႆၵေႃႈမီးမႃးၼႃႇ။ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈ တီႈဢၼ်မၼ်းၸၢင်ႈတိုတ်ႉၸၼ် ႁႄႉႁပ်ႉတပ်ႉႁဝ်းဝႆႉ ၵွပ်ႈပိူဝ်ႈၼၼ်ၼႆႉ မၼ်းၸင်ႇလႆႈႁွင်ႉ လေႃးၵထမ်ႇၼၼ်ႉ။ မိူဝ်ႈပူၼ်ႉမႃး မိူဝ်ႈပီဢွၼ်ၼၼ်ႉၼႆႉၵေႃႈ သမ်ႉမႃးပဵၼ်ၶၢဝ်းလိူၼ်ႁႃႈၼႃႇ ပိူၼ်ႈလူဝ်ႇမႃးၵၼ်ႇတေႃးဝႃႈ ႁဝ်းဝႃႈၸိူင်ႉၼႆ။ ပေႃးတေဝႃႈ ဝၼ်းလႂ်လိူၼ်လႂ်ၼႆႉၵေႃႈ ဢမ်ႇတၼ်းႁေပွၵ်ႈဢႃႈ ပေႃးတေဢဝ်ၸႂ်ႁဝ်းဝႃႈၼႆႉ။ ၵွပ်ႈၼၼ်လႄႈ ႁဝ်းၵေႃႈမၵ်းမၼ်ႈ ၼႂ်းပၢင်တြႃးႁဝ်းၼႆႉၵေႃႈ ဝဵင်းတႃႈၶီႈလဵၵ်းၼႆႉ မၼ်းပဵၼ်မိူင်းမႆႈၼႆလႄႈ ႁဝ်းၵေႃႈမၵ်းမၼ်ႈဝႆႉ။ ဢၼ်မႆႈလိူဝ်တႃႈၶီႈလဵၵ်း ႁႂ်ႈပဵၼ်မႄႈသၢႆဢႃႈ မၼ်းၶၢမ်ႈၼမ်ႉသၢႆၵႂႃႇၵေႃႈ တၢင်းမႆႈမၼ်းၼႆႉ မႆႈလိူဝ်သေတႃႈၶီႈလဵၵ်း။ ၵွပ်ႈပိူဝ်ႈပိူၼ်ႈသိူဝ်ႇယၢင်သိူဝ်ႇသင်ၼႆလႄႈ ဢၢႆယၢင်မၼ်း ဢၢႆသဵၼ်ႈတၢင်းမၼ်းၼၼ်ႉၼႃႇ။ ယဝ်ႉၵေႃႈ ဝၢၼ်ႈပိူၼ်ႈၶိုၼ်ႈယႂ်ႇမိူင်းယႂ်ႇ ၶိုၼ်ႈယႂ်ႇမႂ်ႇသုင်ၼႆႉ ၽႆးသမ်ႉမႃးမၢၼ်ႇ ပဵၼ်ဢေးၼႆ ၸိူင်ႉၼႆ ပိူၼ်ႈသမ်ႉပိုတ်ႇၼမ်ၼႃႇၼႆလႄႈ ၵွပ်ႈပိူဝ်ႈၼၼ်လႄႈ မႆႈၵေႃႈမႆႈၼမ်လိူဝ်သေ ဝဵင်းတႃႈၶီႈလဵၵ်း။ ၵွပ်ႈၼၼ်လႄႈ မိူဝ်ႈလိူၼ်ၼိုင်ႈၼၼ်ႉၼႆႉၵေႃႈ ႁဝ်းပိုတ်ႇၵႂႃႇ ပၢင်တြႃးၼႆႉ တီႈမႄႈသၢႆ။ ထိုင်လိူၼ်သွင် ဢိင်းၵလဵတ်ႈမႃးၼႆႉ ႁဝ်းသမ်ႉမႃးပိုတ်ႇ တီႈဝဵင်းတႃႈၶီႈလဵၵ်း။ ၵွပ်ႈပိူဝ်ႈတႃႈၶီႈလဵၵ်းၼႆႉ မၼ်းပဵၼ်မိူင်းမႆႈ ဢၼ်ႁဝ်းဝႃႈၼၼ်ႉ။ ပေႃးပိုတ်ႇၶၢဝ်းယၢမ်းၵတ်းၼႆႉ မၼ်းတေသၢင်ႇထုၵ်ႇ။ ၵေႃႈၼႆ ပေႃးထိုင်လိူၼ်ထူၼ်ႈသၢမ်မႃးၼႆႉ ႁဝ်းသမ်ႉမႃးပိုတ်ႇတီႈ ထမ်ႈပွင်ႇဝၢၼ်ႈၼႃးယိူင်းၼၼ်ႉ။ ၵေႃႈၼႆ လိူၼ်ထူၼ်ႈသီႇၼႆႉ ႁဝ်းသမ်ႉမႃးပိုတ်ႇတီႈ ၵၢတ်ႇၵူႇတီႈလဵဝ် မိူဝ်ႈလဵဝ်ၼႆႉ။ ၵေႃႈၼႆ ပေႃးဝၢႆးသေၼႆႉ ယဝ်ႉၵႂႃႇၼႆႉ ပေႃးထိုင်လိူၼ်ထူၼ်ႈႁႃႈ ပီၼႆႉတႄႉ မၼ်းတေပဵၼ်လိူၼ်ထူၼ်ႈသီႇ ဝၼ်းထီႉ 28 ဝႆႉၼင်ႇၵဝ်ႇ တေႃႇထိုင်ဝၼ်းထီႉ 6 ၼႂ်းၶၢဝ်းတၢင်း 11 ဝၼ်းၼင်ႇၵဝ်ႇ တီႈၵဵင်းတုင်။ ၵွပ်ႈပိူဝ်ႈဢၼ်ၵၢၼ်ၼႆႉၵေႃႈ မၼ်းပဵၼ်ၵၢၼ်ပုၼ်ႈတႃႇ ဢၼ်ႁဝ်းႁႃးပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉၵေႃႈ မၼ်းၵေႃႈမီးၵၢၼ်ဢၼ်ၼႆႉ။ ၵၢၼ်သင်ႇၶႃႇရႁၢၼ်းၼႆႉ မၼ်းလႆႈဝႃႈတႄႉတႄႉ ပိူင်လူင်မၼ်းမီးသွင်ဢၼ် ၶၼ်ႇထထုရလႄႈ ဝိပသ်သၼႃႇထုရ။ မိူဝ်ႈႁဝ်းယင်းပႆႇႁူႉပႆႇမေႃ ပႆႇၶဝ်ႈမႃးၼႂ်းသႃႇသၼႃႇၼႆႉၼႆႉ ႁဝ်းတေလႆႈႁဵၼ်းဢဝ်ပၢႆးလိၵ်ႈ လၢႆးလွင်ႈ သုတ်ႉတၼ်ႇ လွင်ႈဢၽိထမ်ႇမႃႇ သုတ်ႉတၼ်ႇဝိၼႆးၼၼ်ႉၼႃႇ ၼႂ်းၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းၼႆႉ တီႈလႄႈ ပေႃးၶဝ်ႈမႃး ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်း ပဵၼ်သမၼေႇ ပဵၼ်ၸဝ်ႈၸၢင်းၼႆၵေႃႈ မိူဝ်ႈတိုၵ်ႉလဵၵ်ႉတိုၵ်ႉၵမ်မိူဝ်ႈၼႆႉၵေႃႈ ႁဝ်းၵေႃႈလူဝ်ႇႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ၼႆႉႁွင်ႉဝႃႈပဵၼ်ဝုၼ်ၸဝ်ႈပရိယတ်ႉၼၼ်ႉ ဢၼ်ပိူၼ်ႈဢွၼ်ၵၼ်ႁဵတ်းမႃး ၼႂ်းမိူင်းတႆးပွတ်းၸၢၼ်းႁဝ်း မိူင်းတႆးပွတ်းႁွင်ႇ ၵေႃႈ မိူင်းလႂ်မိူင်းၼၼ်ႉၵေႃႈ ထူဝ်းၸႃးလႄႈ ဢွၼ်ႁူဝ်ထူဝ်းၼႃႈလႄႈ ဢွၼ်ၵၼ်ႁဵတ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပရိယတ်ႉတိလႄႈသင် ၶၼ်ႇထထုရလႄႈသင်ၼႆႉ။ ၵမ်းၼႆႉ ဝိပသ်သၼႃႇထုရၼႆႉ ၵၢၼ်ပိုတ်ႇပၢင်တြႃးၼၼ်ႉၼႆႉ ပေႃးပဵၼ်လႆႈတႄႉ မၼ်းလူဝ်ႇပိုတ်ႇၵူႈလိူၼ်ၵၼ်ၼႃႇ ယူႇလၢႆလႄႈ။ ၼႂ်းပီၼႆႉၼႆႉၵေႃႈ ဢွၼ်ၸဝ်ႈၸၢင်းၶဝ် ၽိုၵ်းၼင်ႇႁိုဝ်လႄႈ ပေႃးတေပဵၼ်ၽူႈဢွၼ်ႁူဝ်ထူဝ်းၼႃႈပိူၼ်ႈလႆႈ ၼႂ်းဝႃႇ 3 လိူၼ် ၼႆႉၼႆၵေႃႈ ႁႂ်ႈမၼ်းပေႃးလႆႈပိုတ်ႇၵႂႃႇ။ ထိုင်ဝႃႈၸဝ်ႈဢမ်ႇယူႇၼႆၵေႃႈ တီႈပုၼ်ႈၽွၼ်း ၼႂ်းဢၼတ်ႉတၵၢတ်ႈၵူႈၼႆႉၼႆၵေႃႈ ၸင်ႇဝႃႈႁႂ်ႈၽိုၵ်းၸဝ်ႈၶဝ် ၸဝ်ႈၸၢင်းႁဝ်းၶဝ် မႄႈၶၢဝ်ႁဝ်းၶဝ်ၼင်ႇႁိုဝ်လႄႈ ႁဝ်းပေႃးတေ မေႃသင်ႇမေႃသွၼ်ၵႂႃႇၼၼ်ႉၼႆႉ လႄႈသင်ၼႆ ၼႃးယိူင်းၼၼ်ႉလႄႈသင် ဝဵင်းတႃႈၶီႈလဵၵ်းၼၼ်ႉလႄႈသင်ၼႆႉ ၵွပ်ႈပိူဝ်ႈတႃႈၶီႈလဵၵ်းတႄႉၵေႃႈ ႁဝ်းပိုတ်ႇထိုင် 3 လိူၼ်ၼႃႇ ၼႂ်းဝႃႇ 3 လိူၼ် လိူၼ်ၼႆႉၼိုင်ႈ ပွၼ်ႈႁဝ်းလဝ်ႈမႃးမိူဝ်ႈဝႃးၼၼ်ႉ တီႈၼႃးယိူင်းၵေႃႈ ပိုတ်ႇလိူၼ်ၼႆႉသၢမ် ၼႂ်းဝႃႇၼၼ်ႉၵေႃႈ သၢမ်ပွၵ်ႈ ၵေႃႈၼႂ်းပွၵ်ႈၼႆႉၵေႃႈ တီႈၵၢတ်ႇၵူႇၼႆႉၵေႃႈ ႁဝ်းၵေႃႈတေဢွၼ်ၵၼ်ပိုတ်ႇၵႂႃႇ ၼႂ်း 3 လိူၼ်ၼၼ်ႉ လိူၼ်ၼႆႉၼိုင်ႈပွၵ်ႈ မီးၼမ်ၵိူဝ် မီးၵႄႇၵိူဝ်ၵေႃႈ ဢဝ်မၼ်းဝႃႈၼၼ်ႉၼႃႇၼေႃႈ 10 ၵေႃႉ 20 ၵေႃႉၵေႃႈ ဢွၼ်ၵၼ်ႁဵတ်းၵႂႃႇ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်သႃႇသၼႃႇ ပုတ်ႉထၸဝ်ႈ ဢၼ်ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်း ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉၼႆၵေႃႈ ႁဝ်းၵေႃႈ တိုၼ်း ၸၢင်ႈတိုဝ်းၵမ်ၸွမ်းဢေႃႈ ယဝ်ႉၵေႃႈ တိုၼ်းလႆႈၽိုၵ်းၵႂႃႇၼႂ်းတူဝ်ၸွမ်းၼႆၵေႃႈ ပိူဝ်ႈ ပေႃးလီပႂ်ႉၵေႃႉၼိုင်ႈၵေႃႉလဵဝ်ၼႆ ပေႃးၵေႃႉၼိုင်ႈတၢႆၵႂႃႇယဝ်ႉၼႆ ဝတ်ႉဝႃးၽႃသိူဝ်ႇ တေႁၢမ်းပႅတ်ႈသဵင်ႈသဵင်ႈ ဢမ်ႇမီးၽႂ်ပုတ်ႈတႅၼ်းၵႂႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းမီးပုၼ်ႈၽွၼ်း ႁင်းၽႂ်ႁင်းမၼ်း တႃႇတေၸီႉ တႃႇတေသင်ႇတေသွၼ်ၵႂႃႇ ၼမ်ၵေႃႈၵႄႇ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆ ႁဝ်းၵေႃႈသိုပ်ႇထၢမ်ႁႃလႆႈ။ ၵွပ်ႈပိူဝ်ႈၼၼ် တႃႇတေၽိုၵ်းၵူၼ်းၼမ်ႉၵတ်ႉၼိုင်ႈၵေႃႉၼႆႉ လႆႈဝႃႈပဵၼ်ဢၼ်ယၢပ်ႇတႄႉတႄႉၼႃႇ မၼ်းဢမ်ႇၸႂ်ႈပဵၼ်ဢၼ်ငၢႆႈ။ မိူဝ်ႈႁဝ်းတိုၵ်ႉပဵၼ်ၸဝ်ႈသၢင်ႇလႄႈသင် တိုၵ်ႉပဵၼ်ၸဝ်ႈသၢင်ႇၼုမ်ႇ ၸဝ်ႈၸၢင်းၼုမ်ႇၼၼ်ႉ မိူၼ်ၼၼ်ၼႃႇၶႃႈ။ ပေႃးတၵႃႇပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း မၼ်းတေလႆႈပၼ်ပွၼ်းၸိူင်ႉၼႆ ႁိမ်ၵၼ် ပေႃးႁွင်ႉဝႃႈ ၵေႃႉလႂ်ၵေႃႈဢမ်ႇၶႂ်ႈပၼ် ၵေႃႉလႂ်ၵေႃႈဢမ်ႇၶႂ်ႈႁတ်းၼႃႇ ၼိင်ႈၵၼ်ၼႃႇ။ ၵေႃႈၼႆ ပေႃးႁႂ်ႈပၼ်သိၼ်ၶႅၼ်းႁၢႆႉဢႃႈ ၵွပ်ႈပိူဝ်ႈၼႂ်းၵၢင်ၵႄႈၵူၼ်းၼမ်ၼၼ်ႉၼႆႉ ၽႂ်ၵေႃႈဢမ်ႇႁတ်းပၼ် ၽႂ်ၵေႃႈဢမ်ႇႁတ်းႁေႃး ၽႂ်ၵေႃႈဢမ်ႇႁတ်းလၢတ်ႈ။ ၵွပ်ႈပိူဝ်ႈၼၼ် ပေႃးဢီႈသင်ၵေႃႈယဝ်ႉယဝ်ႉ ပေႃးႁဝ်းမၼ်ႈၸႂ်ၼႆႉ ဢၼ်ႁဝ်းႁဵတ်းယူႇ တူဝ်ၸဝ်ႈၵဝ်ႇၼႆႉ ႁဵတ်းယူႇ မၢၼ်ႇယူႇ ၸိုဝ်ႈယူႇ ၸႂ်ႈယူႇ ၼႆၵေႃႈ ႁဝ်းၵေႃႈဢမ်ႇလူဝ်ႇၵူဝ်ၼၼ်ႉ။ ပေႃးႁဝ်းဢမ်ႇၽိုၵ်းၵေႃႈ ႁဝ်းဢမ်ႇမေႃလူး။ ဢီႈသင်ၵေႃႈ ယူႇယူႇလႄႈ မၼ်းတေမေႃမႃး မၼ်းဢမ်ႇမီးၼႆ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်ၵၢၼ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၵူႈၵေႃႉၼႆႉ မၼ်းမီးပုၼ်ႈၽွၼ်းၵၼ်ၵူႈၵေႃႉ။ လွင်ႈပရိယတ်ႉတိလႄႈ ပေႃးဢႃႇယုဢသၢၵ်ႈႁဝ်းၵႄႇၼမ်မႃးယဝ်ႉၼႆ ႁဝ်းတေၵႂႃႇႁၢမ်ႈႁဵၼ်းမိူၼ်ၵူၼ်းတိုၵ်ႉၼုမ်ႇၵေႃႈ မၼ်းဢမ်ႇတၼ်းပိူၼ်ႈယဝ်ႉဢႃႈ။ ႁဝ်းဝႃႈ ပေႃးဢႃႇယု 20 ပၢႆ 30 ပၢႆၼႆႉ မၼ်းၶႂ်ႈသွၼ်ယၢပ်ႇ သွၼ်တီႈလႂ်ၵေႃႈ ဢမ်ႇပေႃးၶႂ်ႈမၼ်ႈဢႃႈ။ မၼ်းပေႃးလူဝ်ႇသွၼ် လူဝ်ႇႁၢမ်ႈ လူဝ်ႇႁဵၼ်း။ ၽၢႆႇလိၵ်ႈလၢႆးၼႆႉ မၼ်းလူဝ်ႇႁဵၼ်းတင်ႈတႄႇမိူဝ်ႈဢႃႇယုဢမ်ႇပႆႇၸမ် 10 မိူၼ်ၼႃႇ ဢႃႇယုတိုၵ်ႉလဵၵ်ႉလဵၵ်ႉၵႂႃႇၼၼ်ႉၼႃႇ။ ႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼႆၵေႃႈ ႁဝ်းယႃႇပေႁႂ်ႈယူႇႁေႃယူႇႁိူၼ်း ယႃႇပေဢဝ်ၸႂ်ၶဝ်ဝႃႈ။ ႁဝ်းလူဝ်ႇသူင်ႇၵႂႃႇ ယူႇတီႈဢၼ်ပိူၼ်ႈမီးပၵ်းပိူင် မီးဢၼ်ၸီးၵၢၼ်း ႁဝ်းလူဝ်ႇဢဝ်ႁႂ်ႈပိူၼ်ႈသွၼ်။ မၢင်ပွၵ်ႈႁဝ်းသွၼ်ယူႇ ႁဝ်းဢမ်ႇႁဵတ်းလႆႈၼႆ ၶဝ်ၵေႃႈဢမ်ႇထွမ်ႇႁဝ်းၼင်ႇၵဝ်ႇ ၶဝ်ၵေႃႈသမ်ႉတေယိူင်ႈႁဝ်း။ ၵွပ်ႈပိူဝ်ႈ ၵႃႈပၢၼ်ႁဝ်းၼႆႉ ႁဝ်းဢမ်ႇလႅတ်းဢမ်ႇသႅဝ်း ႁဝ်းဢမ်ႇမေႃလိၵ်ႈမေႃလၢႆးၼႆတႄႉၵေႃႈ ၵၢပ်ႈၸူဝ်ႈလုၵ်ႈလၢၼ်ႁဝ်းၼၼ်ႉၵေႃႈ ႁဝ်းလူဝ်ႇႁႂ်ႈၶဝ်မေႃလိၵ်ႈမေႃလၢႆး။ မၼ်းဢမ်ႇၸႂ်ႈဝႃႈ ၸူဝ်ႈပေႃႈၸူဝ်ႈမႄႈဢမ်ႇမေႃ သမ်ႉလုၵ်ႈလၢၼ်ၶႂ်ႈႁဵတ်းႁိုဝ်ၵေႃႈ ႁဵတ်းၵႂႃႇၼႆၵေႃႈ ၵမ်းလိုၼ်းသုတ်းမႃး ႁဝ်းသမ်ႉတုၵ်ႉၶယွၼ်ႉၶဝ်။ ၵွပ်ႈပိူဝ်ႈၼၼ် ပေႃးႁဝ်းႁၵ်ႉလုၵ်ႈႁၵ်ႉလၢၼ်ၼႆ ႁဝ်းယႃႇပေႁႂ်ႈယူႇၸမ်ႁဝ်း မိူဝ်ႈၶဝ်တိုၵ်ႉလဵၵ်ႉ ဢမ်ႇပႆႇမီးပိင်ႇၺႃႇ တၢင်းမေႃတၢင်းႁူႉၼၼ်ႉ ႁဝ်းလူဝ်ႇသူင်ႇၵႂႃႇ ႁႂ်ႈပိူၼ်ႈႁၢမ်ႈပိူၼ်ႈႁဵၼ်း သူင်ႇၵႂႃႇ တီႈတိုၵ်းလိၵ်ႈတိုၵ်းသွၼ်လိၵ်ႈ တီႈဢၼ်ပိူၼ်ႈမီးၸီးၵၢၼ်းပၵ်းပိူင် ဢၼ်ၶႅၼ်ႇၶႅၼ်ႇၼၼ်ႉ။ ပေႃးၶဝ်ၵႂႃႇယူႇၼႂ်းပၵ်းပိူင်ၶႅၼ်ႇၶႅၼ်ႇယဝ်ႉၼႆ ၶဝ်ပေႉတူဝ်။ ႁဝ်းဝႃႈ တီႈၵႄႇသုတ်းမၼ်းၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ တီႈပိူၼ်ႈဢွၼ်ၵၼ် တီႈၸဝ်ႈၶူးလူင်ဢွၼ်ႁူဝ်ထူဝ်းၼႃႈၼႆႉ တႄႇတင်ႈပုတ်ႉထၸၼ်ႉၸွမ်ၼၼ်ႉၵေႃႈ မၼ်းၸဝ်ႈၶဝ်ၵေႃႈမီးၼၼ်ႉၼႃႇၵေႃႈ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ လုၵ်ႈလၢင်းႁဝ်းၼႆႉ ပၢႆႈၵႂႃႇတၢင်းၼႆႉတၢင်းၼၼ်ႉ ဢမ်ႇႁဵတ်းလိၵ်ႈႁဵတ်းလၢႆးတႄႉတႄႉၼၼ်ႉၼႃႇ ၶဝ်ၸဝ်ႈမႃးဢွၼ်ႁဵတ်းၼၼ်ႉၼႆၵေႃႈ သင်ဝႃႈပဵၼ်ဝုၼ်ၸဝ်ႈၼႆၵေႃႈ ႁႂ်ႈပေႃးၵွၼ်းၸွင်းႁႂ်ႈလႆႈၼၼ်ႉ သွၼ်တႃႇတီႈႁႂ်ႈၵွၼ်းၸွင်း ႁႂ်ႈၼင်ႈၸွင်း ၼင်ႈဝတ်ႉႁႂ်ႈလႆႈ။ သင်ဝႃႈထၢၵ်ႈလူင်းမႃးၼႆတႄႉၵေႃႈ ႁႂ်ႈပေႃးပေႉတူဝ်ၼၼ်ႉ ၶဝ်ၵေႃႈ ၸဝ်ႈၵေႃႈဝူၼ်ႉထိုင်သွင်ၽၢႆႇသွင်ပၢႆး။ သင်ဝႃႈထၢၵ်ႈမႃးၼႆၵေႃႈ ႁႂ်ႈပေႃးဢွၼ်ႁူဝ်ထူဝ်းၼႃႈလႆႈ။ သင်ဝႃႈပဵၼ်ဝုၼ်ၸဝ်ႈၼႆၵေႃႈ ႁႂ်ႈပေႃးၵွၼ်းဝတ်ႉၵွၼ်းဝႃးၵွၼ်းၸွင်းလႆႈ မေႃသွၼ်တၵႃႇ မေႃသင်ႇမေႃသွၼ်မေႃႁေႃးၵႂႃႇ။ ၼႆႉၵေႃႈပွင်ႇဝႃႈ ၵၢၼ်ၸိူဝ်ႉၶိူဝ်းၼႆႉၵေႃႈဝႃႈ ၵၢၼ်သႃႇသၼႃႇၸိူဝ်ႉၶိူဝ်း ၵၢၼ်ၽိင်ႈထုင်း ၸိူဝ်းၼႆႉၵေႃႈဝႃႈ ၵေႃႈၼႆ ပေႃးဝႃႈမၼ်းမႅတ်ႈလွၼ်ႉတွၼ်းၵႄႈလိူဝ်ၼၼ်ႉတႄႉတႄႉ ႁဝ်းဝႃႈၵၢၼ်သင်ႇၶႃႇရႁၢၼ်းတႄႉတႄႉၼႆႉ ၽြႃးပဵၼ်ၸဝ်ႈဢၼ်ပၼ်ႁႅင်းတႄႉတႄႉၼႆႉ ပဵၼ်ဝိပသ်သၼႃႇထုရႃႉ။ ၵွပ်ႈပိူဝ်ႈႁဵၼ်းႁူႉဢဝ်ပၺ်ႇၺႃႇ တင်းႁူႉတင်းၼမ် မေႃၵႃႈႁိုဝ်သေတႃႉၼႆၵေႃႈ တၢႆၵေႃႈတၢႆၵႂႃႇလႄႈ ဢွၵ်ႇလၢႆလၢႆၵူၺ်းၼႃႇ။ မၼ်းဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ၵွပ်ႈပိူဝ်ႈယိူင်းဢၢၼ်းပုတ်ႉထၸဝ်ႈႁဝ်းၼႆႉ မၼ်းဢမ်ႇၸႂ်ႈဝႃႈပုၼ်ႈတႃႇၸိူဝ်ႉၶိူဝ်း ပုၼ်ႈတႃႇလူဝ်ႇလႆႈပဵၼ်ယႂ်ႇပဵၼ်သုင် ပုၼ်ႈတႃႇတႃႇတေမီးဢႃႇၼႃႇဢမ်းၼၢတ်ႈ ဢမ်ႇၸႂ်ႈၼႆႉ။ ပုၼ်ႈတႃႇၼင်ႇႁိုဝ်လႄႈ ၵူၼ်းတႃၼူၵ်ႇတႃတၼ် ၵူၼ်းဢမ်ႇႁူႉသိၼ်ႁူႉထမ်းၼၼ်ႉ ၼင်ႇႁိုဝ်လႄႈ ပေႃးတေႁူႉသိၼ်ႁူႉထမ်း မိူၼ်တၵႃႇၶဝ်ႈသွမ်းၽၵ်းသွမ်း တီႈပိူၼ်ႈလႆႈမႃးလူႇမႃးတၢၼ်း ႁဵတ်းဝေႇယႃႇဝိတ်ႉၸ လႆႈလူႇၶဝ်ႈသွမ်းၽၵ်းသွမ်း ပတ်ႉၸယသီႇပိူင်သီႇပႃးၼႆႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်းၼႆႉ ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆၼႆၼႆႉ ဢၼ်တြႃးသူတေလႆႈႁၼ်လႆႈႁူႉလႆႈႁဵၼ်းႁူႉဢဝ်မႃးၼႆႉ ဢဝ်ၵႂႃႇသင်ႇသွၼ်လႄႈ ဢမ်ႇၸႂ်ႈဝႃႈ ဢဝ်ၵဵပ်းသိမ်းဝႆႉႁင်းၵူၺ်းလႄႈ သင်ႇသွၼ်ၼၼ်ႉၵေႃႈ ၽိုၵ်းတႃႇတေလႆႈသင်ႇလႆႈသွၼ် ႁႂ်ႈပေႃးၸီႉၼႄသဵၼ်ႈတၢင်း ဢၼ်ၽိတ်းဢၼ်ထုၵ်ႇ ပေႃးႁဵတ်းၸိူင်ႉၼႆၼႆႉ မၼ်းလီတၵႃႇ မၼ်းတေဢွၼ်ႁဝ်းတူၵ်းၼႃးလၢႆးၼႆႉ။ တီႈၵႄႇသုတ်းမၼ်းၼႆႉ ႁဝ်းဝႃႈ ဢမ်ႇလႆႈသိၼ်ပႅတ်ႇ သိၼ် 10 သိၼ် 227 သေတႃႉၼႆၵေႃႈ သိၼ်ႁႃႈၼႆႉ လူဝ်ႇမီး။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇဝႃႈၵမ်းပႅတ်ႈၵမ်းလႅၼ်ၵၼ် ဢမ်ႇၵိၼ်လဝ်ႈမဝ်းယႃႈ။ ႁဝ်းဝႃႈ ၵႃႈပၢၼ်မိူဝ်ႈပူၼ်ႉမႃး 2 3 4 ပီၼႆႉ ဢၼ်မၼ်းႁႅင်းၼႃႇလိူဝ်ပိူၼ်ႈၼႆႉ ၵၢၼ်ပႅတ်ႈၵၢၼ်လႅၼ် မိူဝ်ႈၵူႈပွၵ်ႈ ႁဝ်းၵေႃႈဢမ်ႇပေႃးလႆႈယိၼ်းၼေႃႈ ႁဝ်းလႆႈယိၼ်းလွင်ႈယႃႈမဝ်းၵမ်ပႆၼမ်။ မိူဝ်ႈလဵဝ်ၼႆႉ ၵူၼ်းလၵ်ႉၵူၼ်းလိူၵ်ႈၵေႃႈၼမ် ၵူၼ်းၶႃႈၵူၼ်းႁႅမ်ၵၼ်ၵေႃႈၼမ် ၵူၼ်းပႅတ်ႈၵူၼ်းလႅၼ်ၵၼ်ၵေႃႈၼမ်။ ဢၼ်မၼ်းၶိုၼ်ႈၸိုဝ်ႈၼႃႇၼၼ်ႉၼႆႉ ဢၼ်ၵူၼ်းလၵ်ႉၵူၼ်းလႅၼ် ၵူၼ်းပႅတ်ႈၵၼ်ၼၼ်ႉ ႁွင်ႉဝႃႈပဵၼ်ႁွင်ႉၸႃးၽႅၼ်ႉၼၼ်ႉ။ ဢၼ်ၼႆႉၵေႃႈ ၼႂ်းၶၢဝ်းတၢင်း 2 3 ပီၼႆႉ ႁဝ်းၵေႃႈလႆႈယိၼ်းမႃးၵူႈဝၼ်း ၵူႈဝူင်ႈၵူႈလိူၼ် ပႅတ်ႈၵၼ်ၼႆႉ ပေႃးလႆႈၶႃႈလႆႈႁႅမ် ပေႃးလႆႈတူၵ်းၶုၵ်းတူၵ်းၶွၵ်ႈယွၼ်ႉမၼ်း။ ဢၼ်ၼႆႉ ၸွင်ႇဝႃႈ ဢၼ်ၼၼ်ႉၵၼ်ၼၼ်ႉၵူၺ်းၼႆၵေႃႈ ႁဝ်းသမ်ႉမီးပုၼ်ႈၽွၼ်း တႃႇတေသင်ႇယဝ်ႉသင်ႇထၢင်ႇ ဝႃႈယဝ်ႉဝႃႈထၢင်ႇ ၵွပ်ႈပိူဝ်ႈတၵႃႇႁဝ်းၼႆႉ မၼ်းၵုမ်ႇၵႃႈလူဝ်ႇႁဵတ်းလူဝ်ႇႁၢဝ်ႈလႄႈ မၼ်းလိုမ်း ဢၼ်လႂ်ၽိတ်းဢၼ်လႂ်ထုၵ်ႇၵေႃႈဢမ်ႇႁူႉ။ ဢၼ်တူဝ်ၸဝ်ႈၵဝ်ႇႁဵတ်းၵႂႃႇၼႆႉ ၵွပ်ႈပိူဝ်ႈလူဝ်ႇလဵင်ႉလုၵ်ႈလဵင်ႉလၢၼ် လဵင်ႉႁေႃလဵင်ႉႁိူၼ်း လဵင်ႉၸိူဝ်ႉလဵင်ႉၶိူဝ်း လဵင်ႉပီႈလဵင်ႉၼွင်ႉလႄႈ ၵွပ်ႈပိူဝ်ႈၼၼ် တီႈၶဝ်လႆႈမႃးၶဝ်ႈဝတ်ႉၶဝ်ႈဝႃးၶဝ်ႈၸွင်း ယုမ်ႇယမ်ၵိူဝ်းလီ ၼႂ်းၽြႃးတြႃးသင်ႇၶႃႇယတၼႃႇယဝ်ႉၼႆၵေႃႈ ပုၼ်ႈၽွၼ်းႁုၼ်ၸဝ်ႈ ၸဝ်ႈၸၢင်းၸဝ်ႈသၢင်ႇ လႄႈသင် ပုၼ်ႈၸၢင်း ပုၼ်ႈၽွၼ်းႁုၼ်ၸဝ်ႈၼၼ်ႉၼႆၵေႃႈ သမ်ႉတေလႆႈမွၵ်ႇၼႄတၵႃႇ တေလႆႈသပ်းလႅင်းၼႄတၵႃႇ တီႈဢၼ်ႁဝ်းမႃးၵမ်သိၼ်ၵမ်ထမ်းၼႆႉ တၵႃႇႁဝ်းၶဝ်ၼႆႉ တေလႆႈမေႃဝဵၼ်ႉပႅတ်ႈၼႃႈ ဢမ်ႇလီဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလီလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇလီၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇလီဝႃႈၵႂၢမ်းပႅတ်ႈၵႂၢမ်းလႅၼ်ပိူၼ်ႈ ဢမ်ႇထုၵ်ႇလီၵိၼ်လဝ်ႈမဝ်းယႃႈ။ ဢၼ်ၼႆႉ ႁဝ်းဝႃႈမီးပိုၼ်ႉထၢၼ် ဢၼ်ၼႆႉၵေႃႈ မၼ်းပေႃးဝၢၼ်ႈမိူင်းပေႃးၵတ်းယဵၼ်ၼေႃႈ လူဝ်ႇဝႃႈသိၼ်ၼမ်လိူဝ်ၼႆႉထႅင်ႈၵွၼ်ႇဢႃႈ။ ပေႃးဝႃႈမၼ်းမီးသိၼ်ႁႃႈ မၢၼ်ႇမၢၼ်ႇမႅၼ်ႈမႅၼ်ႈၼႆၸိုင် ၵူၼ်းၼႂ်းလုၵ်ႈလုမ်ႈၾႃႉၼႆႉ မၼ်းမီးဢႃႈ ဝၢၼ်ႈၵဝ် မိူင်းၵဝ် ႁိူၼ်းၵဝ် ဢွၵ်ႇတႃႈဢွၵ်ႇတၢင်းၼႆႉၵေႃႈ ၵၢၵ်ႇသေႃးၼႆႉ မၼ်းလူဝ်ႇထႅပ်းဢႃႈ ႁိူၼ်းၼႆႉ ငိုၼ်းၶမ်းမီးၼမ်ၵႃႈႁိုဝ်ၵေႃႈ ယႃႇပေၵူဝ်မၼ်းတေႁၢႆဢႃႈ။ ပေႃးယူႇၼႂ်းသိၼ်ႁႃႈ ၵူႈဝၢၼ်ႈၵူႈမိူင်း ၼႂ်းလုၵ်ႈလုမ်ႈၾႃႉတင်းသဵင်ႈၼႆႉ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈၸိူဝ်းၼႆႉ ယူႇၼႂ်းသိၼ်ႁႃႈၵူၺ်း ဝၢၼ်ႈၵဝ်မိူင်းၵဝ်ဢႃႈ ၸိူဝ်းၼႆႉၵေႃႈဢမ်ႇမီးဢႃႈ ဢၼ်ပဵၼ်ၶွၵ်ႈၸိူဝ်းၼႆႉၵေႃႈဢမ်ႇမီးဢႃႈ တမ်ႇၼူတ်ႇ ထႁၢၼ်ၼႆႉ ပဵၼ်လုၵ်ႈသိုၵ်း ပဵၼ်ယႄးၸိူဝ်းၼႆႉၵေႃႈဢမ်ႇမီးဢႃႈ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလီလီ မၼ်းဢမ်ႇၸႂ်ႈဝႃႈပဵၼ်ၶွင် ဢၼ်ႁဝ်းယွၼ်းၼႆႉ မၼ်းပဵၼ်ဢၼ် သိၼ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈလဵၵ်ႉၼင်ႇၵဝ်ႇ ပဵၼ်လွင်ႈယႂ်ႇၼင်ႇၵဝ်ႇ။ ၼႆႉ မၼ်းပဵၼ်ပုၼ်ႈၽွၼ်း ၼႃႈတီႈမုၼ်ၸဝ်ႈ တႃႇတေသပ်းလႅင်းလႄႈ မွၵ်ႇၵၢဝ်ႇၼႄတၵႃႇ။ ပေႃးႁဵတ်းသဵၼ်ႈတၢင်းမဵဝ်းၼႆႉၼႆႉ ဝၢႆးလိုၼ်းမႃးၼႆႉ မၼ်းဢမ်ႇလီၼႃႇ ၸၢတ်ႈၼႆႉ သင်ဝႃႈ မၼ်းလႆႈလီလႄႈ မၼ်းလႆႈမၢၵ်ႈမီးလီပဵၼ် လႆႈယူႇမူၼ်ႈၵိၼ်ပျေႃႇ ဢၼ်မၼ်းလႆႈၽိတ်းသိၼ်ၼၼ်ႉၼႆၵေႃႈ မၼ်းပျေႃႇမူၼ်ႈၸူဝ်ႈၸၢတ်ႈၼႆႉၵူၺ်းၼင်ႇၵဝ်ႇ။ ၸၢတ်ႈၼႃႈပၢၼ်လိုၼ်းမႃးၼႆႉ တေလႆႈတုၵ်ႉၶ တေလႆႈတူၵ်းမိူင်းလူင် ဢပႄႇသီႇၽုမ်ႇမိ။ ယႃႇပေသေလၢႆၼႆႉ ဢၼ်ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ၼႂ်းဢသၢၵ်ႈၵူၼ်းႁဝ်းၼႆႉ ဢမ်ႇထိုင်ပၢၵ်ႇၼႆႉၼႆႉ ဢမ်ႇထုၵ်ႇလီ လူင်တူဝ်လိုမ်းၶိင်း ယူႇလႆႈယူႇ လူဝ်ႇလႆႈယူႇလူၺ်ႈၵႂၢမ်းဢပ်ႉပမႃႇတၼႆႉ ယႃႇပေယူႇလူၺ်ႈၵႂၢမ်းပမႃႇတ။ ဢၼ်ၼႆႉၵေႃႈ သမ်ႉမီးပုၼ်ႈၽွၼ်းတႃႇတေ ၸီႉသင်ႇၼႄ ၼႂ်းႁဝ်းပဵၼ်ပုၼ်ႈၸဝ်ႈပရိယတ်ႉ ႁဵၼ်းႁူႉဢဝ်ပိင်ႇၺႃႇ တၢင်းႁူႉတၢင်းမေႃမႃးယဝ်ႉၼႆၵေႃႈ သမ်ႉၶိုၼ်းလူဝ်ႇႁဵတ်းတူဝ်ယၢင်ႇ ၼႄတၵႃႇၶဝ်ၵွၼ်ႇ။ ၵွပ်ႈပိူဝ်ႈတၵႃႇၶဝ်ၼၼ်ႉ ၵွပ်ႈပိူဝ်ႈပုၼ်ႈၸဝ်ႈၼႆႉ မၼ်းမီးတၢင်းၵႃႉတၢင်းၶၢႆ လူဝ်ႇၵႂႃႇႁဵတ်းႁႆႈႁဵတ်းသူၼ်ႁဵတ်းၼႃး လူဝ်ႇၵႂႃႇႁဵတ်းပၢႆးမၢၵ်ႈမီးၼႃႇ။ ၵေႃႈပိုင်ႈဢိင်လိူဝ်သေၵုမ်ႇၽြႃးတြႃးသင်ႇၶႃႇလႄႈ ပိုင်ႈဢိင်လိူဝ်သေၵုမ်ႇတၵႃႇၶဝ်လႄႈ လႆႈယူႇၵႂႃႇ လႆႈလုမ်းလႃးသႃႇသၼႃႇပုတ်ႉထၸဝ်ႈၵႂႃႇၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈပဵၼ်ပုၼ်ႈၽွၼ်း မုၼ်ၸဝ်ႈတႃႇတေမွၵ်ႇၼႄတၵႃႇၼႆႉ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇဝႃႈ မိူၼ်ၼင်ႇတၢင်းႁူႉတၢင်းႁၼ်ၼႃႇ တီႈဢၼ်ႁဝ်းလႆႈထူပ်းလႆႈၺႃးၼၼ်ႉၼႆႉ ၼင်ႇႁိုဝ်လႄႈ တၵႃႇၶဝ် ဢၼ်တီႈၶဝ်လဵင်ႉၶဝ်သွမ်းၽၵ်းသွမ်းၼၼ်ႉ ၶဝ်တေဢမ်ႇသုမ်းလွၵ်ႇသုမ်းလၢႆ တေဢမ်ႇလႆႈၵိၼ်ၶွင်လၢႆပိူၼ်ႈၼၼ်ႉၼႆႉ ဢၵုသူဝ်ႇ လွင်ႈတၢင်းဢၼ် ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ လွင်ႈၵဝ်ႇၵေႃႈယဝ်ႉ လွင်ႈမႂ်ႇၵေႃႈယဝ်ႉၼႆႉ ယႃႇပေၵႂႃႇသွၼ်ႁႂ်ႈၶဝ် ယႃႇပေၶဝ်ဝူၼ်ႉ ၶဝ်လၢတ်ႈ ၶဝ်ႁဵတ်းၼႆႉ ၵုသူဝ်ႇမႂ်ႇ တီႈဢၼ်ၶဝ်ယင်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ႁႂ်ႈၵႂႃႇသင်ႇၵႂႃႇသွၼ်ၶဝ် ႁႂ်ႈၶဝ်ပေႃးလႆႈႁူႉ လွင်ႈတၢင်းၵုသူဝ်ႇမႂ်ႇၼႆႉ။ ၵုသူဝ်ႇၵဝ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႆႉၵေႃႈ ႁႂ်ႈထိင်းသိမ်းဝႆႉ ႁႂ်ႈလႆႈပႂ်ႉပႃးၸွမ်းဝႆႉယူႇသေႇသေႇ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းဝႃႈ ၼႂ်းမုၼ်ၸဝ်ႈၼႆႉၵေႃႈ မၼ်းဢမ်ႇၸႂ်ႈငၢႆႈၼင်ႇၵဝ်ႇ။ ယဝ်ႉၵေႃႈ ပိူဝ်ႈၼၼ်ၼႆႉ တီႈၽြႃးပဵၼ်ၸဝ်ႈႁဝ်း ယွင်ႈယေႃးတႄႉတႄႉၼႆႉၵေႃႈ ၵွပ်ႈပိူဝ်ႈယိူင်းဢၢၼ်းပုတ်ႉထၸဝ်ႈႁဝ်းၼႆႉ ၼိပ်ႉပၢၼ်ႇတီႈလဵဝ်ၵူၺ်းၼၼ်ႉၼေႃႈ။ ဢၼ်ႁွတ်ႈဢမ်ႇႁွတ်ႈ ထိုင်ထိုင်ၼႆႉ ၸႂ်ႈဝႃႈ ၽြႃးပဵၼ်ၸဝ်ႈၵေႃႈ ၶႂ်ႈႁွတ်ႈၸွတ်ႇထိုင်သဵင်ႈသဵင်ႈၼင်ႇၵဝ်ႇ။ သင်ဝႃႈမၼ်းပၼ်လႆႈ ယွၼ်းလႆႈၼႆ ၽြႃးပဵၼ်ၸဝ်ႈၵေႃႈ လူဝ်ႇပၼ်မူတ်းမူတ်းယဝ်ႉ ႁဝ်းၵေႃႈတေဢမ်ႇမႃးၶၢင်ႉမႃးၶမ်မိူၼ်ၼႆဢႃႈ။ ၵွပ်ႈပိူဝ်ႈမၼ်းပၼ်လႆႈ မွၵ်ႇတႄႉတေမွၵ်ႇပၼ်လႆႈယူႇ ၵူၺ်းၵႃႈ ပေႃးႁဝ်းဢမ်ႇၵႂႃႇ ႁဝ်းဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ။ မွၵ်ႇတႄႉမွၵ်ႇၼႆႉ သဵၼ်ႈတၢင်းယူႇ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းဢမ်ႇၸၢင်ႈၵႂႃႇၼင်ႇၵဝ်ႇ ဢမ်ႇၸၢင်ႈႁွတ်ႈၼင်ႇၵဝ်ႇ။ ႁဝ်းတေလႆႈႁဵတ်းၸွမ်းၼႆႉ ၸင်ႇတေၵႂႃႇ။ ပေႃးႁဝ်းထွမ်ႇဢဝ်ၼႆၵေႃႈ ႁဝ်းတေလႆႈဢဝ်ၶဝ်ႈဢူၵ်းၶဝ်ႈၸႂ် တေလႆႈမီးၸႂ်ယုမ်ႇယမ်သတ်ႉထႃႇ တေလႆႈၶဝ်ႈဢူၵ်းၶဝ်ႈၸႂ် တီႈဢၼ်တြႃး တီႈဢၼ်ႁဝ်းလႆႈထွမ်ႇလႆႈယိၼ်း။ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈတေလႆႈလူင်းမိုဝ်းႁဵတ်း လႆႈၵျၢင်ႉတိုဝ်းၵမ်ၵႂႃႇ မၼ်းၸင်ႇတေထူပ်းဝႃႈ။ တေယွၼ်းဢဝ်ၵေႃႈ သူးဢဝ်ၵေႃႈဢမ်ႇလႆႈ။ ပေႃးယွၼ်းဢဝ်လႆႈတႄႉၼႆၵေႃႈ မိူင်းမၢၼ်ႈ မိူင်းတႆး မိူင်းထႆးၼႆႉ ႁၢမ်းၵၼ်မူတ်းယဝ်ႉ ၵႂႃႇၼိပ်ႉပၢၼ်ႇမူတ်းယဝ်ႉ။ ၵွပ်ႈပိူဝ်ႈမၼ်းယွၼ်းလႆႈ ဢမ်ႇသိုဝ်ႉလႆႈ။ ၵွပ်ႈပိူဝ်ႈၼၼ် ႁဝ်းတေလႆႈမႃးႁဵတ်းဢဝ်ၼႆၼႆ ၸွင်ႇတေလႆႈၼႆ ၸွင်ႇဝႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ပဵၼ်ဝိပသ်သၼႃႇထုရ။ ဝိပသ်သၼႃႇထုရၼႆႉ ႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ မီးယူႇ ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ၼမ်ၵိုဝ်ႈလီၶႃႈၼၼ်ႉ။ တေႃႇထိုင်ႁဝ်းပေႃးမေႃဢိမ်ႇမေႃဝိူဝ်ႇမေႃၸၢၼ်ႈမႃးဝႃႈ ဢေႃႈ ဢၼ်ႁဝ်းတင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ မီးၵႃႈတုၵ်ႉၶဝႆႉလူး။ ဢမ်ႇၸႂ်ႈဝႃႈမီးသုၶၼႂ်းၸူဝ်ႈၵႅပ်ႉၸူဝ်ႈၶၢဝ်း လိူဝ်သေၼၼ်ႉၼႆႉ တုၵ်ႉၶလွၼ်ႉလွၼ်ႉ။ ၼင်ႇႁိုဝ်လႄႈ ႁဝ်းပေႃးတေၵိူတ်ႇ ၵူဝ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ႁဝ်းဝႃႈၽယၺၢၼ်ႇ။ မီးတုၵ်ႉၶၵႆႉတီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵႆႉတီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵႆႉတီႈဢၼ်မၼ်းလူႉၵႂႃႇ။ ၵူႈသမ်ႇသႅၼ်းပိူင် တီႈဢၼ်ႁဝ်းဝူၼ်ႉၶွင်ႈၶမ်ၸႂ်ဝႆႉၼႆႉ မီးၵႃႈတုၵ်ႉၶၵႆႉတီႈသုတ်းသုတ်းမၼ်း။ ၶႂ်ႈလႆႈဢမ်ႇလႆႈၵေႃႈတုၵ်ႉၶ၊ လႆႈမႃးသမ်ႉဢမ်ႇမိူၼ်ၸႂ်ၵေႃႈတုၵ်ႉၶ၊ မုင်ႈမွင်းၶႂ်ႈလႆႈၵေႃႈတုၵ်ႉၶ၊ လႆႈမႃးယဝ်ႉသမ်ႉဢမ်ႇဢိမ်ႇၵေႃႈတုၵ်ႉၶ၊ သမ်ႉၶႂ်ႈႁႃထႅင်ႈၵေႃႈပဵၼ်တုၵ်ႉၶထႅင်ႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး မိူၼ်ႁဝ်းၶႂ်ႈလႆႈၵႃးလႄႈသင် ၶႂ်ႈလႆႈလူတ်ႉၶိူင်ႈလႄႈသင် ၶႂ်ႈလႆႈၶိူင်ႈယွင်ႈလႄႈသင် လႄႈၶႂ်ႈလႆႈသိူဝ်ႈၽႃႈ ၶူဝ်းၼုင်ႈၶူဝ်းၼႃႇ ၶူဝ်းသွႆၼၼ်ႉလႄႈသင်ၼႆႉ ႁဝ်းၸႂ်ႉၶၢဝ်းယၢမ်းဢၼ်ႁူဝ်လိူၼ်ႁူဝ်ပီမၼ်းၼႃႇ ၵေႃႈၸူဝ်ႈတေလႆႈမႃး။ ၵမ်းၼႆႉ ပေႃးလႆႈမႃးယဝ်ႉၼႆ သမ်ႉတေဢိမ်ႇ ဢိမ်ႇၼင်ႇၵဝ်ႇ သမ်ႉလူဝ်ႇၶိုင်ပွင်ၵၢၼ်တႃႇတေႁႃဢၼ်မႂ်ႇထႅင်ႈ။ ၵွပ်ႈပိူဝ်ႈၼၼ် ၵူႈၸိူဝ်ႉၵူႈလွင်ႈတီႈမၼ်းပဵၼ်ယူႇၼၼ်ႉ တီႈတႄႉမၼ်းမီးၵႃႈတုၵ်ႉၶဝႆႉ မၼ်းဢမ်ႇၸႂ်ႈပဵၼ်ဢၼ်ပျေႃႇဢၼ်သုၶလႆႈတႄႉ။ ၵမ်းၼႆႉၵေႃႈ ႁဝ်းလူဝ်ႇမေႃယူႇမေႃသဝ်း မေႃၵႂႃႇမေႃပႆ မီးႁူလူဝ်ႇမေႃထွမ်ႇ မီးတႃလူဝ်ႇမေႃတူၺ်း မီးဢူဝ်းလင်လူဝ်ႇမေႃၼူမ် မီးသူပ်းလူဝ်ႇမေႃလၢတ်ႈ မီးတူဝ်လူဝ်ႇမေႃႁဵတ်း မီးၸႂ်ၵေႃႈလူဝ်ႇမေႃဝူၼ်ႉ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းဝႃႈ၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းဝႃႈ၊ မီးဢူဝ်းလင်လူဝ်ႇမေႃသုပ်ႇမေႃၼူမ် ယႃႇပေၼူမ်ဢၼ်ၽိတ်း၊ မီးသူပ်းလူဝ်ႇမေႃၵိၼ် ယႃႇပေၵိၼ်ဢၼ်ၽိတ်းဝႃႈ၊ မီးတူဝ်လူဝ်ႇမေႃႁဵတ်းတၢင်းလီ ယႃႇပေႁဵတ်းဢၼ်ၽိတ်းဝႃႈ၊ မီးၸႂ်လူဝ်ႇမေႃႁူႉၸၵ်းၽိတ်းလႄႈထုၵ်ႇ ယႃႇပေၵႂႃႇဝူၼ်ႉလွင်ႈဢၼ်မၼ်းဢမ်ႇလီၼႆ။ မီးႁူလူဝ်ႇမေႃထွမ်ႇၼၼ်ႉ ဝႃႈၼၼ် ထွမ်ႇႁႂ်ႈႁဝ်းပေႃးဢိမ်ႇဝိူဝ်ႇၸၢၼ်ႈ ၶႂ်ႈပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ် ၶႂ်ႈဝႃႈၸွတ်ႇထိုင်တီႈၼိပ်ႉပၢၼ်ႇ ႁႂ်ႈပေႃးဢိမ်ႇပေႃးဝိူဝ်ႇပေႃးၸၢၼ်ႈ ၼင်ႇလႄႈ ပေႃးတေဝႃႈၸွတ်ႇထိုင်ၼိပ်ႉပၢၼ်ႇ ႁႂ်ႈႁဝ်းပေႃးမေႃဢိမ်ႇ ၼႂ်းသင်ႇၶႃႇရၼႆႉ ပဵၼ်ၵွင်တုၵ်ႉၶလူင်ၼႆႉ ဝႃႈမီးႁူၼႆႉ ၸင်ႇတေပဵၼ်ႁူလီဝႃႈၼၼ်။ ပေႃးႁဝ်းထွမ်ႇယဝ်ႉ ႁဝ်းၸူမ်း ႁဝ်းသိူဝ်း ႁဝ်းၶႂ်ႈပဵၼ်ၵူၼ်းလီၽီမျၢတ်ႈ ဢမ်ႇပႆႇၶႂ်ႈတၢႆငၢႆႈငၢႆႈ ဢမ်ႇပႆႇၶႂ်ႈၵႂႃႇၼိပ်ႉပၢၼ်ႇငၢႆႈငၢႆႈၼႆႉ ၵေႃႈပဵၼ်ႁူမိူၵ်ႈ ဢမ်ႇပႆႇပဵၼ်ႁူလီတိူဝ်ႉဝႃႈ။ တႃတီႈဢၼ်ႁဝ်းလႆႈႁၼ်ယူႇၼၼ်ႉၼႆႉၵေႃႈ ပေႃးႁၼ်ယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ယင်းၶႂ်ႈလႆႈယူႇ ၵေႃႈယင်းတိုၵ်ႉပဵၼ်တႃမိူၵ်ႈၵႂႃႇၼၼ်ႉ။ မီးႁူဝ်လင် လူဝ်ႇမေႃၼူမ် လူဝ်ႇမေႃသူပ်း လူဝ်ႇမေႃၼူမ်ၼႆႉ ပေႃးဢမ်ႇမေႃၼူမ် ၼူမ်ယဝ်ႉ တိတ်းဢူၵ်းတိတ်းၸႂ်လႄႈသင် ၼူမ်ဢၼ်ၽိတ်းၸိူဝ်းၼႆႉလႄႈသင်ၼႆႉ မၼ်းပဵၼ်ႁူဝ်လင်လီဝႃႈ။ မီးႁူဝ်လင်ၼၼ်ႉၼႆႉၵေႃႈ လူဝ်ႇမေႃတူၺ်းလူမ်းၶဝ်ႈဢွၵ်ႇ ၶဝ်ႈဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ ၵတ်ႉၵႃႈလႄႈဢမ်ႇတၢႆဢႃႈ။ မိူဝ်ႈပူၼ်ႉမႃးၼႆႉ တေႃႇထိုင်မိူဝ်ႈလဵဝ် ယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ဢမ်ႇပႆႇတၢႆ ပွင်ႇဝႃႈၵၢမ်ႇလီယူႇ ယင်းဢမ်ႇပႆႇတၢႆတိူဝ်ႉ ၵတ်ႉၵႃႈဢမ်ႇတၢႆ ယင်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ၵေႃႈတေလႆႈႁဵတ်းၵၢၼ်တၢင်းလီၵႂႃႇတၢင်းၼႃႈထႅင်ႈ။ မီးသူပ်းလူဝ်ႇမေႃၵိၼ်ၼႆႉ ယႃႇပေၵိၼ်ဢၼ်ၽိတ်းဝႃႈ။ ဢၼ်လႂ်မၼ်းၽိတ်း ႁဝ်းၵေႃႈယႃႇပေၵိၼ်ၼၼ်ႉ။ ၵိၼ်ၵေႃႈပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆႉ။ မီးတူဝ်ၼၼ်ႉ လူဝ်ႇဢဝ်မၼ်းႁဵတ်းတၢင်းလီၼႆႉၼႃႇ လူဝ်ႇမေႃၼုင်ႈ တႄႉဝႃႈၼုင်ႈတိတ်းၸပ်းၵပ်း လွင်ႈပျေႃႇ လွင်ႈမူၼ်း လွင်ႈသိူဝ်း လွင်ႈယူႇ လွင်ႈသဝ်း ဢမ်ႇၶႂ်ႈတုၵ်ႉၶ ဢမ်ႇၶႂ်ႈၶၢမ်ႇယၢပ်ႇ ဢမ်ႇယိူၼ်ႉလွင်ႈတၢင်းယၢပ်ႇလႄႈ ဢမ်ႇယိူၼ်ႉလွင်ႈတၢင်းၸဵပ်း ဢမ်ႇယိူၼ်ႉလွင်ႈတၢင်းတုၵ်ႉၶလႆႈၼႆႉ။ ပေႃးၸဵပ်း ပေႃးပူၼ်ႉ ပေႃးၶိုၼ်ႈ ပေႃးမႆႈပူၼ်ႉၵေႃႈ သမ်ႉဝႃႈမႆႈပူၼ်ႉ ၵတ်းပူၼ်ႉ သမ်ႉဝႃႈၵတ်းပူၼ်ႉ ၵိတ်ႇၵေႃႈ သမ်ႉဝႃႈၵိတ်ႇပူၼ်ႉ ၸိူင်ႉၼႆၼႆႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉၼႆႉ ယူႇပုၼ်ႈတႃႇတေႁူမ်ႇႁပ်ႉ တပ်ႉပၼ်ၸႃႉ ဢၼ်ဝူၺ်ႇၵႂႃႇၼင်ႇၵဝ်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉၼႆႉ လွင်ႈယူႇလွင်ႈသဝ်းႁဝ်းၼႆႉၵေႃႈ ပေႃးမၼ်းယူႇလႆႈ ၼင်ႈလႆႈၵႂႃႇ ၼွၼ်းလႆႈၵႂႃႇၼႆႉၵေႃႈ မွၵ်ႈၶၼ်ၼၼ်ႉၵေႃႈ ပေႃးယဝ်ႉၼႆႉ ဢမ်ႇၸႂ်ႈဝႃႈ လူဝ်ႇလႆႈယူႇမူၼ်ႈယူႇပျေႃႇ ယူႇသိူဝ်း ယူႇႁေႃတႄႇလူင်းလႅမ်း ယူႇႁေႃယူႇႁိူၼ်း ႁိုင်ထၢင်ႇႁၢင်ႈၵေႃႈ ဢမ်ႇၸႂ်ႈၼႆႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းတေလႆႈၽိုၵ်းဝႆႉ ႁဝ်းယူႇႁိူၼ်းယႂ်ႇႁိူၼ်းလူင် ယူႇႁေႃတႄႇလူင်းလႅမ်းၵိုဝ်းၵေႃႈယဝ်ႉၼႆႉ ပေႃးထိုင်မိူဝ်ႈႁဝ်းပဵၼ်မႃးတႄႉ တီႈၽိုၼ်ႉၵေႃႈ ဢမ်ႇၸၢင်ႈၽိုၼ်ႉၼႆႉ ယႂ်ႇၵိုဝ်းၵေႃႈ ဢမ်ႇၸၢင်ႈၵႂႃႇလဵပ်ႈလႄႇတူၺ်း ဢမ်ႇၸၢင်ႈၵႂႃႇၸၢမ်ႇတူၺ်းယဝ်ႉဢႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ ပေႃးဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇဢႃႈၼႃႇ ၵေႃႈတႄႉယူႇၼႂ်းၵူႇၼႂ်းၼွၼ်း ဢမ်ႇၸၢင်ႈပိုၼ်ႉ ၸၢင်ႈလုၵ်ႉ ၸၢင်ႈၼိုင်ႁင်းၵူၺ်းၼႆႉ ပေႃးပဵၼ်လႄႇၽႅတ်ႈမႃးလႄႈသင် တၢႆၽၢၵ်ႇမႃးလႄႈသင် ၼႆႉႁဝ်းမႃးၽိုၵ်းဝႆႉၼင်ႇၵဝ်ႇ ၽိုၵ်းဝႆႉ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေလႆႈထူပ်းလႆႈၺႃး ႁဝ်းတေလႆႈမေႃဝႆႉဝၢင်းၸႂ်။ ပေႃးဢမ်ႇပဵၼ်ၼၼ်ၼႆႉ ႁဝ်းတေပဵၼ်ၸႂ်လမ်ၸႂ်ၵမ်ႇ ပဵၼ်ၸႂ်တေႃးသ မေႃးႁ မႃႇၼ တိတ်ႉထိၼႆႉ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇတၢင်းဢမ်ႇလီ။ ၵေႃႈၼႆ ႁဝ်းမႃးၽိုၵ်းဝႆႉၼႆၵေႃႈ ဢေႃႈ မွၵ်ႈၶၼ်ၼႆႉၵေႃႈ ၶႅမ်ႉမူတ်းလူး။ ၶႅၼ်းလိူဝ် လီလိူဝ်သေ ႁဝ်းယူႇၼႂ်းတွင်ႉၵွၼ်ႇ။ ယူႇၼႂ်းတွင်ႉၼႆႉ ယင်းယူႇၵိပ်ႇလိူဝ်ၼႆႉထႅင်ႈ ၵႅပ်ႈလိူဝ်ၼႆႉထႅင်ႈ ယင်းထၢင်ႇႁၢင်ႈ ယဵတ်ႇၶႃလီလီၵေႃႈဢမ်ႇလႆႈ ၼင်ႈလီလီၵေႃႈဢမ်ႇလႆႈ ယင်းယၢပ်ႇလိူဝ်သေ ႁဝ်းၼင်ႈၼႆႉၵွၼ်ႇ ၵေႃႈဝႆႉၸႂ်ၸိူင်ႉၼႆၵမ်း။ ၵၢၼ်ႁဝ်းႁဵတ်းၵၢၼ်တၢင်းလီၼႆႉ လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ ၸႂ်ႁဝ်းၼႆႉ ဝႆႉဝႃႈ ၵူၼ်းၸၢႆးတင်းမူတ်းတင်းသဵင်ႈၼႆႉ မိူၼ်ဢူႈႁဝ်းတင်းသဵင်ႈ၊ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈႁဝ်းၵေႃႉၼိုင်ႈ ဝႆႉၸႂ်ၸိူင်ႉၼႆ။ ပေႃးပဵၼ်ၼၼ်ၼႆ ႁဝ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ ၵွပ်ႈပိူဝ်ႈ ပေႃးၵႂႃႇဝူၼ်ႉလွင်ႈၵူၼ်းၸၢႆးၼႆႉ ပဵၼ်ပေႃႈႁဝ်းၵေႃႉၼိုင်ႈ ႁဝ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းပေႃႈႁဝ်းလႆႈ။ သင်ဝႃႈႁဝ်းဝူၼ်ႉလွင်ႈၽူႈယိင်းၼႆၵေႃႈ ပဵၼ်မႄႈႁဝ်းၵေႃႉၼိုင်ႈ ႁဝ်းဢမ်ႇၸၢင်ႈၵႂႃႇဝူၼ်ႉလွင်ႈတၢင်းၽိတ်းလႆႈ။ ၵွပ်ႈပိူဝ်ႈၼၼ် ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ ၾူၼ်တူၵ်းၵေႃႈယဝ်ႉ ၽႆးသုင်ၵေႃႈယဝ်ႉ ၶုတ်းၵေႃႈယဝ်ႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၵေႃႈယဝ်ႉ ဢၼ်ဝိုတ်ႉလူင်းထၢင်ႇလူင်း ၼႂ်းၽႅၼ်ႇလိၼ်မိူင်းၼၼ်ႉ ၽႅၼ်ႇလိၼ်မိူင်း ဢမ်ႇတွၼ်ႉပွင်ႉတွၼ်ႉၶၢင်း ပဵၼ်သိုဝ်ႈ လီၵေႃႈႁပ်ႉဢဝ် ဢမ်ႇလီၵေႃႈႁပ်ႉဢဝ်ၼၼ်ႉၼႃႇ ဢမ်ႇတွၼ်ႉပွင်ႉတွၼ်ႉၶၢင်းဝႃႈ။ ၸႂ်ႁဝ်းၼႆႉ လူဝ်ႇဝႆႉၸႂ်မိူၼ်ၼၼ်ဝႃႈ။ မၼ်းၸင်ႇတေၸိုၼ်ႈပွတ်ႇၶၢဝ်သႂ်လီဝႃႈ။ ၼႂ်းၵၢၼ်ႁဵတ်းၵၢၼ်လႃးလႃးၼႆႉ လူဝ်ႇလႆႈမေႃသုၵ်ႈသီတူဝ်ၸွမ်း မေႃသုၵ်ႈသီၸႂ်ၸွမ်းၼၼ်ႉၼႃႇ။ လႄႈ တူဝ်ႁဝ်းပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ ၼင်ႇႁိုဝ်လႄႈ တူဝ်ႁဝ်းပေႃးတေၼိမ် ၸႂ်ႁဝ်းပေႃးတေၼိမ် ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇႁဝ်းပေႃးတေၵိူတ်ႇၼၼ်ႉ ၵေႃႈတေလႆႈၵိုၵ်းၸွမ်းၵၼ် ဢဝ်ၸွမ်းၵၼ်ၵႂႃႇ။ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇ၊ ဝိပသ်သၼႃႇၼႆႉ ႁဵတ်းႁႂ်ႈၺၢၼ်ႇၵိူတ်ႇ၊ သမႃႇထိၼႆႉ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ်၊ သီႇလၼၼ်ႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ ဢၼ်ၼႆႉၵေႃႈ ႁဝ်းၵေႃႈ ႁဵတ်းၸွမ်းၵၼ် ၵိုၵ်းၸွမ်းၵၼ်ၼၼ်ႉၼႃႇၼေႃႈ ပိင်ႇၺႃႇ သီႇလ သမႃႇထိ။ ဝေလႃး သီႇလ သမႃႇထိၼၼ်ႉၼႆႉၵေႃႈ တေလႆႈၽႃႇၸွမ်းပိင်ႇၺႃႇၼင်ႇၵဝ်ႇ မၼ်းၸင်ႇတေပဵၼ် သီႇလၶွင်ပုတ်ႉထသႃႇသၼႃႇ။ မၼ်းတေလႆႈၽႃႇၸွမ်းပိင်ႇၺႃႇၼင်ႇၵဝ်ႇ သမႃႇထိၵေႃႈ မၼ်းၸင်ႇတေပဵၼ်သမႃႇထိၶွင်ပုတ်ႉထသႃႇသၼႃႇ။ ပေႃးမၼ်းၶၢတ်ႇပိင်ႇၺႃႇၼႆႉ မၼ်းပဵၼ်သီႇလသမႃႇထိၶွင်သႃႇသၼႃႇပုတ်ႉထၸဝ်ႈ။ ပေႃးမိူဝ်ႈလႂ်ၼႆႉ မၼ်းၶၢတ်ႇပိင်ႇၺႃႇ၊ ပေႃးမိူဝ်ႈလႂ်မၼ်းတွႆႇၵၼ်ၵွၼ်ႇ မၼ်းၸင်ႇတေပဵၼ်သီႇလသမႃႇထိၶွင်ပုတ်ႉထၸဝ်ႈ။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းပေႃးလႆႈပွင်ႇၸႅင်ႈလႅင်းၸႂ် လွင်ႈသိၼ်ၵေႃႈယဝ်ႉ လွင်ႈသမႃႇထိၵေႃႈယဝ်ႉ ႁႂ်ႈလႆႈမီးၸွမ်းပိင်ႇၺႃႇၸွမ်း။ ၵွပ်ႈပိူဝ်ႈၼၼ် ပေႃးမႃးၼင်ႈတြႃးယဝ်ႉၼႆႉ ပေႃးဝႃႈႁဝ်းမေႃပွႆႇၽႃႈဝၢင်းလႆႈ ဢမ်ႇဝူၼ်ႉလွင်ႈပိူၼ်ႈ ဢမ်ႇဝူၼ်ႉလွင်ႈၶဝ် ဢမ်ႇဝူၼ်ႉလွင်ႈႁဝ်း ဢမ်ႇဝူၼ်ႉလွင်ႈၵဝ် ဢၼ်မၼ်းမီးလွင်ႈတၢင်းၽိတ်းပိူင်ႈမႃးၼၼ်ႉၼႆႉ လွင်ႈဢၼ်ၸႂ်ႁဝ်းဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်းၼႆႉ ပိုင်ႈဢိင်လိူဝ်သေပိူၼ်ႈ။ ပိူၼ်ႈမီးလိူဝ်ၵဝ် ၵဝ်မီးလိူဝ်ပိူၼ်ႈ၊ ပိူၼ်ႈပဵင်းၵဝ် ၵဝ်ပဵင်းပိူၼ်ႈ၊ ပိူၼ်ႈတူၵ်းယေႃးလိူဝ်ၵဝ် တူၵ်းတႅမ်ႇလိူဝ်ၵဝ် ၵဝ်သမ်ႉတူၵ်းတႅမ်ႇလိူဝ်ပိူၼ်ႈ။ ပေႃးပိူၼ်ႈမီးလိူဝ်ၵဝ် ၵဝ်သမ်ႉၶႂ်ႈမီးလိူဝ်ပိူၼ်ႈ၊ ပေႃးပိူၼ်ႈပဵင်းၵဝ် သမ်ႉဢမ်ႇၶႂ်ႈပိူၼ်ႈပဵင်းၵဝ်။ ၸိူင်ႉၼႆ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေပိူၼ်ႈ ပိုင်ႈဢိင်လိူဝ်သေၶဝ် ပိုင်ႈဢိင်လိူဝ်သေႁဝ်း ပိုင်ႈဢိင်လိူဝ်သေၵဝ် ၸိူင်ႉၼႆလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈ လွင်ႈတၢင်းဢၼ်မိတ်ႈၸၢၵ်ႈ လွင်ႈတၢင်းဢၼ် ဢိတ်ႉသႃႇမိတ်ႉသရိယၼႆႉ ၵိူတ်ႇၶိုၼ်ႈမႃး။ လွင်ႈတၢင်းမၼေႃး တုၸရိူၵ်ႈၼႆႉ ၸင်ႇလႆႈၵိူတ်ႇၶိုၼ်ႈ။ ဢၼ်ပိူၼ်ႈမၢၵ်ႈမီးလီပဵၼ် ၶႂ်ႈလႆႈ လေႃးၽၶႂ်ႈလႆႈ ၼႃႇလူဝ်ႇပိူၼ်ႈ ၸိူင်ႉၼႆ ႁၼ်တြႃးၽိတ်း ၸိူင်ႉၼႆ ႁွင်ႉဝႃႈ မၼေႃးတုၸရိူၵ်ႈသၢမ်ၼၼ်ႉ။ ဝၸီႇတုၸရိူၵ်ႈသီႇ ၸိူင်ႉၼႆၵေႃႈ ဝႃႈၵမ်းပႅတ်ႉၵမ်းလႅၼ် ဝႃႈၵမ်းၶႃႉၶၢႆ ဝႃႈၵမ်းႁၢႆႉၵမ်းၸၢမ်း ဝႃႈၵမ်းလဵၼ်ႈၵမ်းလေႃႈ ၸိူင်ႉၼႆ မၼ်းတေၽုတ်းပေႃႇမႃး။ ၵွပ်ႈပိူဝ်ႈပိုင်ႈဢိင်လိူဝ်သေပိူၼ်ႈလႄႈႁဝ်းၼၼ်ႉ မၼ်းၸင်ႇလႆႈၵိူတ်ႇၶိုၼ်ႈမႃး။ ပေႃးဢမ်ႇမီးပိူၼ်ႈမီးႁဝ်း ဢမ်ႇမီးၶဝ်မီးၵဝ်ၼႆၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်မႃးပဵၼ် လွင်ႈတၢင်းထၢင်ႇယႂ်ႇ လွင်ႈတၢင်းထၢင်ႇလဵၵ်ႉၵၼ် လွင်ႈတၢင်းသႄႉၼႄး လွင်ႈတၢင်းယွင်ႈယေႃးၵၼ်ၵေႃႈဢမ်ႇမီး။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉပဵၼ်ၼၼ် တူဝ်ဢၼ်ႁဝ်းၼၵ်းၼႃလိူဝ်ပိူၼ်ႈ လေႃးၵလူင်ၼႆႉ ၵွပ်ႈပိူဝ်ႈႁဝ်းႁဵတ်းမႃး ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ ၵွပ်ႈပိူဝ်ႈ ႁဝ်းၶႂ်ႈယူႇၼိူဝ်ပိူၼ်ႈ ႁဝ်းၶႂ်ႈၶိုၼ်ႈယႂ်ႇ ႁဝ်းၶႂ်ႈမၢၵ်ႈမီးလိူဝ်ပိူၼ်ႈ ႁဝ်းၶႂ်ႈမီးၸိုဝ်ႈမီးသဵင်လိူဝ်ပိူၼ်ႈ ႁဝ်းၶႂ်ႈပဵၼ်ၸဝ်ႈဢႃႇၼႃႇ ႁဝ်းၶႂ်ႈပဵၼ်ၸဝ်ႈ ၸိူင်ႉၼႆၵေႃႈ မၼ်းပိုင်ႈဢိင်လိူဝ်သေ ပိူၼ်ႈလႄႈၶဝ်ဢႃႉ မၼ်းၸင်ႇလႆႈပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ။ ပေႃးမၼ်းဢမ်ႇမီးပိူၼ်ႈ ဢမ်ႇမီးၶဝ် ဢမ်ႇမီးႁဝ်း ဢမ်ႇမီးၵဝ်ၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်မႃးႁဵတ်းၵၢၼ်ယဝ်ႉ။ ၵွပ်ႈပိူဝ်ႈသင်ပဵၼ်ႁဵတ်ႇလႃႇ၊ ၵွပ်ႈပိူဝ်ႈဢတ်ႉတၼွၵ်ႈလႄႈ ဢတ်ႉတၼႂ်းပဵၼ်ႁဵတ်ႇ။ ဢၼ်မၼ်းႁဵတ်းႁႂ်ႈႁဝ်းၽူင်ႉပိဝ်ၵႂႃႇၵႃႈဝႃႈၵႃႈပဵၼ် လွင်ႈႁဵတ်းလွင်ႈသၢင်ႈ လွင်ႈၶတ်းၸႂ်ၵျူဝ်းၸႃး လွင်ႈတႃႇတေႁဵတ်းႁႂ်ႈမၼ်းပေႃးလီလိူဝ်သေဢွၼ်တၢင်းလိူဝ်သေၵဝ်ႇ ၼင်ႇမၼ်းပေႃးတေမၢၵ်ႈမီးလီပဵၼ်မိူၼ်ပိူၼ်ႈ လိူဝ်ပိူၼ်ႈ ပေႃးတေလႆႈမီးလူတ်ႉမီးၵႃး မီးႁေႃမီးႁိူၼ်း မီးၼႃႈတီႈလၵ်းထၢၼ် မီးၵုမ်ႇပၼီႇ မီးၸိုဝ်ႈမီးသဵင် ပဵၼ်ၸဝ်ႈယေးငိုၼ်း ပဵၼ်ၸဝ်ႈ တိူၵ်ႈၸဝ်ႈဝၢၼ်ႈၸဝ်ႈမိူင်း ၸိူင်ႉၼႆ။ ဢမ်ႇၸႂ်ႈဝႃႈၸဝ်ႈမိူင်းဢၼ်ပိူၼ်ႈၵႂႃႇဝႆႈတႄႉ ဢမ်ႇၸႂ်ႈၼႃႇၼေႃႈ။ ၸဝ်ႈမိူင်းဢၼ်တႄႉတႄႉၼၼ်ႉၵေႃႈ ႁဝ်းဝႃႈ ၸဝ်ႈဢုပ်ႉမိူင်း ၸဝ်ႈဢုပ်ႉဢိူင်ႇ ၸဝ်ႈဢုပ်ႉၵမ်ႇၽႃႇ ၸိူင်ႉၼႆၵေႃႈ ႁဝ်းဝႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢတ်ႉတတၢင်းၼွၵ်ႈဢႃႉၼႃႇ။ ၵမ်းၼႆႉ ၵွပ်ႈပိူဝ်ႈဢတ်ႉတတၢင်းၼႂ်းၼႆႉ ဢတ်ႉတတၢင်းၼႂ်းသမ်ႉႁၵ်ႉလိူဝ်သေ ဢတ်ႉတတၢင်းၼွၵ်ႈ။ ဢၼ်မၼ်းႁဵတ်းယူႇၼႆႉ ၵွပ်ႈပိူဝ်ႈမၼ်းႁၵ်ႉမၼ်းၼၼ်ႉၼႃႇ၊ ၵွပ်ႈပိူဝ်ႈမၼ်းႁၵ်ႉတူဝ်ႁၵ်ႉၸႂ်မၼ်းၼၼ်ႉၼႃႇ မၼ်းၸင်ႇတေႁဵတ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ ၵွပ်ႈပိူဝ်ႈႁဝ်းၶႂ်ႈဢွင်ႇပေႉတူဝ်ပေႉၸႂ်ႁဝ်း ဢမ်ႇၸႂ်ႈဢွင်ႇပေႉပိူၼ်ႈ ဢမ်ႇၸႂ်ႈဢွင်ႇပေႉဝၢၼ်ႈပေႉမိူင်း။ ဢွင်ႇပေႉလူၵ်ႈၵမ်ႇၽႃႇၵူၺ်းၵေႃႈ ပဵၼ်ၶုၼ်ၼႂ်းလူၵ်ႈၵမ်ႇၽႃႇၵေႃႉလဵဝ်ၼႆၵေႃႈ ယင်းတိုၵ်ႉမီးယၢၼ်ႇသူႇယူႇဢႃႉ၊ ယင်းတိုၵ်ႉမေႃမီးၽေးမီးၽႆးယူႇဢႃႉ။ ပေႃးႁဝ်းလူင်တူဝ်တိုမ်းၶိင်းမႃးလႆႈမႃးၼႆၵေႃႈ ၽေးၽႆးၸၢင်ႈလၼ်ႇၶဝ်ႈဢႃႉ၊ ယၢၼ်ႇသူႇၸၢင်ႈမႃးယႃႉမႃးၵဝ်းၼင်ႇၵဝ်ႇ။ ဝေႇလႃႇပေႃးႁဝ်းဢွင်ႇပေႉတူဝ်ပေႉၸႂ်ၼႆႉ မၼ်းဢမ်ႇမီးယၢၼ်ႇသူႇဢၼ်လႂ်ဢႃႉ တႃႇတေမႃးယႃႉမႃးၼိတ်ႉၸၢၵ်ႈမႃးၵဝ်းႁဝ်းလႆႈၼႆႉ။ ပေႃးႁဝ်းမေႃပွႆႇဝၢင်း ႁဝ်းဢမ်ႇၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် မေႃဢိမ်ႇမေႃတိူၵ်ႈယူႇၼႆၵေႃႈ ၵွပ်ႈၼၼ်ၼင်ႇၵဝ်ႇ။ ႁဝ်းဝႃႈၼႂ်းလေႃးၵၵေႃႈလီ ၼႂ်းလေႃးၵုတ်ႉတရႃႇၵေႃႈလီ ဢမ်ႇၸႂ်ႈဝႃႈ ၵူႈၸိူဝ်ႉၵူႈလွင်ႈလႄႈ ႁဝ်းတေပွႆႇၽႃႈဝၢင်းပႅတ်ႈလႄႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းတေလႆႈၽိုၵ်းဝႆႉၼၼ်ႉၼႃႇ။ ထိုင်မိူဝ်ႈမၼ်းပဵၼ်မႃးၵေႃႈ ႁဝ်းဢမ်ႇတုမ်ႉတိူဝ်ႉ၊ လေႃးၵထမ်ႇပဵၼ်မႃးၼႆၵေႃႈ ႁဝ်းၵေႃႈဢမ်ႇတုမ်ႉတိူဝ်ႉ။ ယၢမ်းမိူဝ်ႈပိူၼ်ႈႁႆႈ ႁဝ်းၵေႃႈဢမ်ႇႁႆႈၼၼ်ႉၼႃႇ။ ႁဝ်းႁူႉတိုၼ်ႇတူဝ်၊ ယၢမ်းမိူဝ်ႈပိူၼ်ႈၶူဝ်ၵေႃႈ ႁဝ်းဢမ်ႇၶူဝ်ၼၼ်ႉၼႃႇ။ မၼ်းပဵၼ်တၢမ်သၽႃႇဝ တီႈမၼ်းပဵၼ်ယူႇ။ ႁဝ်းဢမ်ႇလႆလွင်ႈၸွမ်းၼမ်ႉ၊ ႁဝ်းႁူႉလွင်ႈတၢင်းသၽႃႇဝ တီႈမၼ်းပဵၼ်ယူႇ။ ၵွပ်ႈၼၼ်လႄႈ မၼ်းလီၽိုၵ်းလွင်ႈၵၢၼ်တြႃးၼႆႉ လွင်ႈၵၢၼ်ဝိပသ်သၼႃႇၼႆႉ မၼ်းလူဝ်ႇလႆႈၽိုၵ်းလႄႈ ပႆႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ယႃႇပေပႂ်ႉဢႃႇယုဢသၢၵ်ႈ။ လဵၵ်ႉလဵၵ်ႉၵေႃႈ မီးသုၼ်ႇလႆႈသုၼ်ႇပဵၼ် တႃႇတေၽိုၵ်းၵျၢင်ႉတိုဝ်းၵမ် တႃႇတေႁဵတ်း တႃႇတေၵျၢင်ႉတိုဝ်းၵမ်။ မၼ်းဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ ပဵၼ်ၵၢၼ်ၵူၼ်းထဝ်ႈ ဢမ်ႇၸႂ်ႈ။ မၼ်းမီးသုၼ်ႇလႆႈသုၼ်ႇပဵၼ်ၵၼ်သဵင်ႈသဵင်ႈ။ ဢဝ်တင်ႈတႄႇဢႃႇယု 7 ၶူပ်ႇၶိုၼ်ႈၵႂႃႇၼႆႉ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈဝုၼ်ႇၸဝ်ႈမႄႈၶဝ် ၶႅၼ်းလီႁဵတ်းလိူဝ်သေၵူၼ်းႁိူၼ်းၼႃႇ။ ၵူၼ်းႁိူၼ်းၼႆႉ ၶၢဝ်းယၢမ်းၵၢၼ်မၼ်းၼမ်လိူဝ်သေဝုၼ်ႇၸဝ်ႈလူး။ ၵွပ်ႈပိူဝ်ႈၼၼ် ဝုၼ်ႇၸဝ်ႈၶႅၼ်းလီႁဵတ်းၼမ်လိူဝ်သေၵူၼ်းႁိူၼ်းမႃး။ ၵွပ်ႈပိူဝ်ႈၼၼ် မၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ ႁဝ်းၶိုၼ်းလူဝ်ႇႁၼ်တီႈတူဝ်တီႈမၼ်းပဵၼ်ယူႇ မီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇပေႉတူဝ်ပေႉၸႂ် လူဝ်ႇၶတ်းတူဝ်ၶတ်းၸႂ် ဢမ်ႇလူဝ်ႇလႆႈၸွမ်းတူဝ်ၸွမ်းၸႂ်။ ဢၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ႁဝ်းၶတ်းတူဝ်ၶတ်းၸႂ် ၶတ်းႁႂ်ႈမၼ်းပေႉ တီႈဢၼ်ႁဝ်းတိတ်းၸပ်းၵပ်းမၼ်း ဢဝ်ၸႂ်မၼ်းဝၢင်း ၵူႈသၢမ်သႅၼ်းပိူင်ၵေႃႈ ဢမ်ႇလီမႃးႁေပွၵ်ႈ ဢမ်ႇပူၼ်ႉႁေပွၵ်ႈ ၸႂ်ၵေႃႈယင်းတိုၵ်ႉမီး လေႃးၽ တေႃးသ မေႃးႁ မႃႇၼ တိတ်ႉထိ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ၼႆႉပွင်ႇဝႃႈ ႁဵတ်းၵၢၼ်တြႃးၼႆႉၼႆႉ မၼ်းယင်းပႆႇတူဝ်းတွၼ်းသင်တႄႉ။ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းၼႆႉ မၼ်းယွမ်းလူင်းမႃးလွႆးလွႆး။ တေႃႇထိုင်မၼ်းပေႃးဢမ်ႇမီးၼႆ ဢတ်ႉတၼႆႉ မၼ်းၵေႃႈႁူႉလႄႈ တူဝ်ၽႂ်ၸႂ်မၼ်း။ ဢၼ်ၼႆႉတႄႉ လႆႈဝႃႈ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢၼ်ႁဝ်းႁဵတ်းၵၢၼ်လီၼႆႉၼႆႉ ၵၢၼ်တၢင်းလီ ၵူႈၸိူဝ်ႉၵူႈလွင်ႈၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶႂ်ႈႁႂ်ႈလေႃးၽၼၼ်ႉၼႃႇ ဢမ်ႇပေႃးလူဝ်ႇလႆႈမီးလေႃးၽၼမ်၊ ဢမ်ႇပေႃးလူဝ်ႇလႆႈမီးတေႃးသၼမ်၊ ဢမ်ႇလူဝ်ႇမီးမႃႇၼ မေႃးႁ တိတ်ႉထိၼမ်ၼႆႉ ၵိလေႇသႃႇၼၼ်ႉ ႁႂ်ႈပေႃးဝဝ်လူင်း တေႃႇထိုင်မၼ်းပေႃးၶၢတ်ႇတူၵ်းလႆႈ။ ပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တၢင်းလီ တင်ႈတႄႇႁဝ်းၵႂႃႇမႃး တေႃႇထိုင်ၽွင်းယၢမ်းလဵဝ် ပေႃးႁဝ်းပွင်ႇၸႅင်ႈလႅင်းၸႂ် ၵၢၼ်တြႃးယဝ်ႉၼႆၸိုင် ႁဝ်းသမ်ႉၶိုၼ်းမႃးထတ်းတူၺ်းၸႂ်ႁဝ်း။ ၽွၼ်းလီ ဢၼ်ႁဝ်းလႆႈၶၢမ်ႇၸဵပ်းၶၢမ်ႇတုၵ်ႉၶ တီႈမၼ်းပဵၼ်ယူႇမီးယူႇ တီႈဢၼ်ၸဵပ်းၵူၼ်ႈ ၶိုၼ်ႈမႆႈၵႅၼ်ႇ တီႈဢၼ်ႁဝ်းဢမ်ႇၽိုၼ်ႉၼိုင်ၼႆႉ ပေႃးပဵၼ်ၼၼ်မႃးၼႆႉ မိူဝ်ႈႁဵတ်းၼႆႉ မၼ်းလိူဝ်ၸႂ် မၼ်းႁိူဝ်ႉ။ ၵူၺ်းၵႃႈ ပေႃးမၼ်းပေႃးမႃးယဝ်ႉၼႆႉ မၼ်းဝဝ်တူဝ်ဝဝ်ၸႂ်။ ၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ႁဝ်းၵေႃႈယွမ်းလူင်း။ ဢၼ်ၼႆႉ ပေႃးႁဝ်းၵႆႉႁဵတ်း ယုမ်ႇယမ်မႃး ႁဝ်းတေထူပ်းဢႃႈ၊ ႁဝ်းတေႁူႉဢရသႃႇမၼ်း၊ ႁဝ်းတေႁၼ်ၼမ်ႉတွၼ်းမၼ်း။ ႁဝ်းဢမ်ႇပႆႇလႆႈမၵ်ႉၽူဝ်ႇတြႃးတိူဝ်ႉၼႆၵေႃႈ ဢၼ်ႁဝ်းမီးလွင်ႈတၢင်းယိူၼ်ႉ မီးလွင်ႈတၢင်းၶၢမ်ႇ ဢၼ်ႁဝ်းဢမ်ႇၽိုၼ်ႉၼိုင်ၸိူဝ်းၼႆႉၵေႃႈ လႆႈဝႃႈမၼ်းပဵၼ်ဢၵျူဝ်းၽွၼ်းလီ ပုၼ်ႈတႃႇႁဝ်းလႆႈႁဵတ်း လႆႈၵျၢင်ႉတိုဝ်းၵမ်ၼင်ႇၵဝ်ႇ။ သင်ဝႃႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇၵေႃႈ ႁႃတီႈဝႃႈမၼ်းဢမ်ႇမီး ဢၼ်ၼၼ်ႉတႄႉၵေႃႈ ဢမ်ႇသုမ်းဢႃႈ၊ ပဵၼ်ၵေႃႉၵႂႃႇတၢင်းၼႃႈၵူၺ်း ဢမ်ႇပွၵ်ႈၶိုၼ်းတၢင်းလင်။ ၵူၺ်းၵႃႈ ထိုင်မၼ်းထိုင်မွၵ်ႈၶႃႈၼၼ်ႉသေတႃႉၼႆၵေႃႈ လွင်ႈဢၼ်တီႈသလိၵ်ႈဢၵျၢင်ႉ တီႈႁဝ်းပဵၼ်ယူႇၼၼ်ႉၼႆၵေႃႈ မၼ်းတေဝဝ်ယွမ်းလူင်း။ ပေႃးႁွင်ႉဝႃႈ ဢၼ်ႁဝ်းမီးတေႃးသၸရိၵ်ႈၼၼ်ႉၼႆၵေႃႈ ႁဝ်းလူဝ်ႇၵႆႉသူင်ႇမဵတ်ႉတႃႇ ၵႆႉႁၼ်တၢင်းလီပိူၼ်ႈ ၼမ်ၼမ်ၼႆႉ။ ဢၼ်ႁဝ်းမီးလေႃးၽၸရိၵ်ႈၼၼ်ႉၼႆၵေႃႈ ႁဝ်းလူဝ်ႇၵႆႉယိုၼ်ႈၵႆႉပၼ်ပိူၼ်ႈ။ ဢၼ်ႁဝ်းမီးရႃႇၵၸရိၵ်ႈၼၼ်ႉၼႆႉ ႁဝ်းလူဝ်ႇၵႆႉတူၺ်း လွင်ႈၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းပဵၼ်ၵွင်ၶီႈ ၵွင်တူႇ ၵွင်ၼဝ်ႈ ၵွင်ဢၼ်ဢမ်ႇလီ လူလီတူၺ်း ၵွင်ဢေႇသဵတ်ႇ။ ၸိူဝ်းၼႆႉ မေႃးႁၸရိၵ်ႈၼၼ်ႉၼႆၵေႃႈ ႁဝ်းတေလႆႈၵႆႉၵႆႉလႆႈထွမ်ႇ ၵႆႉၵႆႉၶွႆႈဢဝ်ၶဝ်ႈၸႂ်လွႆးလွႆးၼႆႉၼႃႇ၊ ဢမ်ႇဢဝ်ၼမ်ၼႆၵေႃႈ ဢဝ်ဢိတ်းဢဝ်ၵႄႇၵႄႇ။ မၼ်းၸင်ႇတေပဵၼ်မႃး လွင်ႈဢၼ်မေႃးႁ ဢၼ်ႁဝ်းဢမ်ႇႁူႉၼၼ်ႉ။ လွင်ႈမႃႇၼၸရိၵ်ႈၼၼ်ႉၼႆၵေႃႈ ႁဝ်းတေလႆႈထွမ်ႇပိူၼ်ႈၽွင်ႈၼႆႉၼႃႇ၊ ယႃႇပေလၢတ်ႈၼႆႉ။ ၵမ်ႈၼမ်ၼႆႉ မႃႇၼၸရိၵ်ႈ မၼ်းၵႆႉလၢတ်ႈၼေႃႈ။ တႃႇတေတိုၵ်းတေႃးၵိလေႇသႃႇၼႆႉၵေႃႈ မၼ်းၵေႃႈမီးၶိူင်ႈမိုဝ်းမၼ်းယူႇ။ ၵူၺ်းၵႃႈ ပေႃးတေႁဵတ်းမိူၼ်ၸိူင်ႉၼၼ်ၼႆႉ မၼ်းယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ဢဝ်တူဝ်ထူပ်းလႄႈ ၼင်ႈတူၺ်းဢႃႈ၊ တေႃးသႁဝ်းတေယႂ်ႇမွၵ်ႈၵႃႈႁိုဝ်၊ ၸႂ်လမ်ၸႂ်ၵမ်ႇႁဝ်းၼႆႉ မၼ်းတေမီးမွၵ်ႈၵႃႈႁိုဝ်။ ဢလူဝ်း ၸဵပ်းဝႃႈၸဵပ်း ၶၢၼ်ၸႂ်ဝႃႈၶၢၼ်ၸႂ်၊ မႆႈၵေႃႈမႆႈ ႁွၼ်ႉၵေႃႈႁွၼ်ႉ ၵူၼ်းၵေႃႈၼမ် တြႃးၵေႃႈယၢဝ်း ၼင်ႈၵေႃႈႁိုင် ၼႆႉ မၼ်းတေပေႃႇမႃး ဢၼ်ၸႃႉႁဝ်းမီးတေႃးသၼႆႉ။ ၵႃႈၼႆႉပဵၼ်တေႃးသၵိူဝ်ႇၵေႃႈယဝ်ႉ ပေႃးႁဝ်းဢမ်ႇၽိုၼ်ႉၼိုင်ၼႆ ပူၼ်ႉၵႂႃႇမိူဝ်ႈလႂ်မိူဝ်ႈၼၼ်ႉ ပူၼ်ႉၵႂႃႇၵမ်းလႂ်ၵမ်းၼၼ်ႉၼႆၵေႃႈ ပေႃးမၼ်းပေႃးမႃးၼႆ ၸႂ်ႁဝ်းၼႆႉဢူၼ်ႈမႃး၊ ၸႂ်တေႃးသႁဝ်းၼႆႉဢူၼ်ႈမႃး။ မၼ်းပေႃးႁဵတ်းၵႂႃႇၸိူင်ႉၼႆတိၵ်းတိၵ်း မၼ်းၵွႆႈၵွႆႈသေႃႉ ၵွႆႈၵွႆႈသေႃႉ ၵွႆႈၵွႆႈသေႃႉမႃး တေႃႇထိုင်တေႃးသႁဝ်းၼႆႉ မေႃဝဝ်မေႃဝၢင်းၵႂႃႇ တေႃႇထိုင်မၼ်းပေႃးမေႃၶၢတ်ႇၵႂႃႇ။ ဢၼ်ၼႆႉၵေႃႈ မၼ်းမီးတီႈႁဝ်းႁဵတ်းဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းတေလႆႈၸႂ်ႉၾႆးၽဝ် တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉၽဝ်ၵွၼ်ႇ မၼ်းၸင်ႇတေပေႉမၼ်းလႆႈ။ ပေႃးဢမ်ႇပိုင်ႈဢိင်လိူဝ်သေ ထၢတ်ႈလူမ်း ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလိၼ်ၽဝ်ၼႆႉ မၼ်းဢမ်ႇပေႉလႆႈ။ တႄႇဝႃႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ မိူၼ်ပိူၼ်ႈၽဝ်ၶမ်းၼၼ်ႉၼႃႇၼေႃႈ။ ၽဝ် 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 ပေႃးဝႃႈမၼ်းပဵၼ်ၶမ်းၸႅတ်ႈၵေႃႈ မၼ်းတိုၼ်းၸႅတ်ႈယူႇၼၼ်ႉၼႃႇ။ ဢၼ်ၸႅတ်ႈမၼ်း မၼ်းတေႁၢႆပႅတ်ႈဢႃႈ။ ဢၼ်မၼ်းၸၢင်ႈမႃးယႃႉၼီႈၸၢၵ်ႈၵဝ်းႁဝ်းၼႆႉ မၼ်းပဵၼ်ဢၼ်ဢမ်ႇၸႅတ်ႈၼၼ်ႉ။ မၼ်းပဵၼ်တူဝ်ၵိလေႇသႃႇလႄႈ ၶဝ်ႈမႃးၸိမ်ယူႇ။ ၵွပ်ႈပိူဝ်ႈ ပေႃးႁဝ်းၽဝ်ယဝ်ႉ ဢဝ်လူမ်းႁႅင်း ၾႆးလုၵ်ႉ လိၼ်ၶႅင် ၼမ်ႉႁႅင်ႈ ၽဝ်ယဝ်ႉၼႆၵေႃႈ ဢၼ်ၸႅတ်ႈမၼ်းၼႆႉ မၼ်းတေၵွႆႈၵွႆႈႁၢႆၵႂႃႇ၊ မၼ်းတေၶၢင်ႉလိူဝ်သေဢၼ်ၸႅတ်ႈမၼ်း။ မၼ်းတေပဵၼ်ၼၼ်မႃး။ ၸင်ႇဝႃႈ တႃႇတေတေႃႇတိုၵ်းလႆႈၵိလေႇသႃႇၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ၊ လူမ်းႁႅင်း ၾႆးလုၵ်ႉ လိၼ်ၶႅင် ၼမ်ႉႁႅင်ႈ။ ပေႃးၽဝ်ၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ၵႃႈၵႃႈႁႅင်ႈဝႆႉၼင်ႇၵဝ်ႇ၊ ၵႃႈၵႃႈၶႅင်ဝႆႉၼင်ႇၵဝ်ႇ လိၼ်ၼၼ်ႉ။ ပေႃးပဵၼ်မဵဝ်းၶဝ်ႈၵေႃႈ သုၵ်းၼင်ႇၵဝ်ႇ၊ ပေႃးၼမ်ႉမၼ်းႁႅင်ႈၵေႃႈ မၼ်းမိူၼ်ၼၼ်ၼႃႇ။ ပေႃးႁဝ်းၶၢမ်ႇလႆႈၸိူင်ႉၼႆ တၼ်ႇႁႃႇၵိလေႇသႃႇ လွင်ႈဢၼ်ၵၢၼ်ၶႂ်ႈယၢၵ်ႇၶႂ်ႈလႆႈပဵၼ်ၼၼ်ႉ မၼ်းသိုပ်ႇၵႂႃႇလႆႈတၢင်းၼႃႈ။ ဢၼ်မၼ်းသိုပ်ႇၵႂႃႇၼၼ်ႉၵေႃႈ ပိူဝ်ႈမၼ်းၶၢမ်ႇၸဵပ်းဢႃႈ မၼ်းၶၢမ်ႇတုၵ်ႉၶ မၼ်းၵေႃႈၶိုင်ပွင်ၵၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တုၵ်ႉၶမၼ်းတေႁၢႆ ၼင်ႇႁိုဝ်ၸဵပ်းမၼ်းတေႁၢႆ ၼင်ႇႁိုဝ်မၼ်းတေၸဵဝ်းထိုင် ၼင်ႇႁိုဝ်မၼ်းတေၸဵဝ်းယဝ်ႉၼႆၵေႃႈ မၼ်းႁႃလွၵ်းလၢႆးၵူႈမဵဝ်း။ ၵေႃႈၼႆ မၼ်းမႃးၸိုဝ်ႈပဵၼ်ၸိုဝ်ႈၵေႃႈယဝ်ႉဝႃႈၼႆ မႃးႁိုင်ပေႃးသုတ်းသုတ်း မႃးႁိုင်ပေႃးသဵင်ႈသဵင်ႈလူး မီးၵိုဝ်ႇၵေႃႈ လုၵ်ႉတီႈလႂ်ၵေႃႈ မႃးသဵင်ႈသဵင်ႈၵၼ်လႄႈ။ တူၺ်းၵႂႃႇ ႁၼ်ယူႇ ႁူႉယူႇ ယွမ်းႁပ်ႉၵႂႃႇတိၵ်းတိၵ်း၊ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းလႆႈၵႂႃႇတိၵ်းတိၵ်းၼႆၵေႃႈ မၼ်းတေသုတ်းဢႃႈ။ မၼ်းမီးမိူဝ်ႈသုတ်းၼင်ႇၵဝ်ႇ၊ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ၊ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ။ မိူၼ်ၼင်ႇတႃဝၼ်းတဵင်ႈၼၼ်ႉၼႃႇ၊ ပေႃးတဵင်ႈယဝ်ႉၵေႃႈ ၸၢႆႉၼင်ႇၵဝ်ႇ။ မၼ်းတေဢမ်ႇတဵင်ႈယူႇသေႇသေႇၼင်ႇၵဝ်ႇ။ ပေႃးထိုင်ၶိင်ႇမိူဝ်ႈၶိုၼ်ႈၵေႃႈၶိုၼ်ႈ၊ ထိုင်ၶိင်ႇမိူဝ်ႈတူၵ်းၵေႃႈတူၵ်း၊ မိူၼ်ႁိူဝ်းမိၼ်ၼႃႇ၊ ပေႃးၶိုၼ်ႈယဝ်ႉၵေႃႈလူင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၸဵပ်းလႄႈတုၵ်ႉၶၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇၵူၺ်းၼင်ႇၵဝ်ႇ။ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇၵူၺ်းၼင်ႇၵဝ်ႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉ ၶႂ်ႈပဵၼ်ႁိုဝ်မီးႁိုဝ်မႃးၵေႃႈယဝ်ႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းတႄႉၵေႃႈ ၵမ်းၵူၺ်း။ ပေႃးႁဝ်းပွင်ႇ ပေႃးႁဝ်းမွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ တေထိုင်မိူဝ်ႈလႂ် ႁွၼ်ႉၼႃႇ မႆႈၼႃႇ ဝူၼ်ႉလွင်ႈတႂ်ႈလွင်ႈၼိူဝ် ၸိူင်ႉၼႆၼႆႉ ဢူဝ်ႈ မၼ်းႁိုင်ၼႃႇ မၼ်းဢမ်ႇယဝ်ႉငၢႆႈငၢႆႈ။ ပေႃးႁတ်းႁတ်းလႄႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တေလႆႈထူပ်းလႆႈၺႃးယူႇ။ တႃႇႁႂ်ႈမၼ်းမႃးမိူဝ်ႈၼႆႉသဵင်ႈသဵင်ႈဢႃႈ ၸဵပ်းၼႆႉ လွင်ႈတၢင်းတုၵ်ႉၶၼႆႉ မႃးသဵင်ႈသဵင်ႈဢႃႈ ၸႂ်ႉမၼ်းသဵင်ႈသဵင်ႈ မၼ်းၶႂ်ႈမႃးၵိူဝ်ၼမ်ၵိူဝ် မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉတေႃႇသူႈမၼ်းလႆႈၼႆႉ ႁႂ်ႈမၼ်းၸဵဝ်းဢွၵ်ႇမႃးယူႇ ႁူႉလႆႈ ၸွၵ်းလႆႈ ၸဵင်ႇလႆႈၵေႃႈ ၽုတ်းမႃးသဵင်ႈသဵင်ႈ။ ႁဵတ်းၸိူင်ႉၼႆၵေႃႈ မၼ်းၵေႃႈတေၸဵဝ်းယဝ်ႉ ၸဵဝ်းသုတ်း၊ တုၵ်ႉၶမၼ်းတေၸဵဝ်းသုတ်း၊ ၸဵပ်းၼၼ်ႉမၼ်းတေၸဵဝ်းသုတ်း၊ ၵိလေႇသႃႇၼၼ်ႉမၼ်းတေၸဵဝ်းတူၵ်းပုတ်းသုတ်းၵႂႃႇ။ ပေႃးပဵၼ်ၼၼ်မႃးၼႆၵေႃႈ သၢမ်းသႃႇ။ ပေႃးႁဝ်းၵူဝ်မၼ်းၼႆၼႆႉ မၼ်းတိုၵ်ႉတေမီးဝႆႉယူႇ။ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေမႃးမိူဝ်ႈလဵဝ်ၵၼ်၊ ႁူဝ်သိုၵ်းလူင်မၼ်းတေမႃးပဵၼ်မူႇပဵၼ်ၽုင်ဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းတေၵၢၼ်ႉမၼ်းတိၵ်းတိၵ်း။ ၵွပ်ႈပိူဝ်ႈႁဝ်းၵေႃႈၵၢၼ်ႉမၼ်းမႃးတိၵ်းတိၵ်းဢေႃႈၼႃႇ။ တၢႆ ၸၢတ်ႈလၢႆပၢၼ် ဢၼ်ႁဝ်းၵၢၼ်ႉမၼ်းၼႃႇ။ ၵမ်းၼႆႉ ႁဝ်းဢမ်ႇၵၢၼ်ႉယဝ်ႉဢႃႈ၊ ပဵၼ်ႁိုဝ်ၵေႃႈ မႃးတူၺ်းသဵင်ႈသဵင်ႈ၊ ယူႇတီႈလႂ်ၵေႃႈမႃး ႁဝ်းၽွမ်ႉ တႃႇတေတေႃႇသူႈ တႃႇတေမေႃပွႆႇၽႃႈဝၢင်း တႃႇတေယွမ်းႁပ်ႉလႆႈ။ ပေႃးႁဝ်းၵႆႉႁဵတ်းၸိူင်ႉၼႆ ပေႃးႁဝ်းယွမ်းႁပ်ႉလႆႈၸိူင်ႉၼႆၵေႃႈ မၼ်းမႃး မၼ်းသူင်ႇမႃးတိၵ်းတိၵ်းဢႃႈ။ တႄႇဝႃႈ မၼ်းမႃးတီႈတူဝ်ၼႆႉ ႁဝ်းသွၼ်ၵၼ်ၼၼ်ႉ ၵေႃႈႁႂ်ႈၸုၼ်ႉတူဝ်ၼၼ်ႉၼႃႇ။ ယွၼ်ႉပိူဝ်ႈသင်လႄႈ တေလႆႈၸုၼ်ႉ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ ႁဝ်းလူဝ်ႇမေႃၸုၼ်ႉ။ ယႃႇပေႁၵ်ႉတူဝ်ၼၼ်ႉၼႃႇ။ ပေႃးမၼ်းမႃးတီႈၸႂ်ၼႆၵေႃႈ လူဝ်ႇလႆႈၸုၼ်ႉၸႂ်၊ ယွၼ်ႉပိူဝ်ႈသင်သမ်ႉ လူဝ်ႇလႆႈၸုၼ်ႉၸႂ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ယႃႇပေၵူဝ်တၢႆ။ ပေႃးမၼ်းမႃးတီႈၸဵပ်းၵေႃႈ လူဝ်ႇၸုၼ်ႉၸဵပ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ဢမ်ႇၸႂ်ႈဝႃႈ တေမီးပဵၼ်ၶိုဝ် ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် တေလႆႈၸုၼ်ႉၸဵပ်း။ မၼ်းၵေႃႈ ဢမ်ႇၸႂ်ႈတေၸဵပ်းဢၼ်လဵဝ်ၼေႃႈ၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈၼၼ်ႉၼႃႇ။ လႄႈၵေႃႈ ပိူဝ်ႈၼၼ် မၼ်းမႃးလွၵ်းလၢႆလၢႆးလႂ်၊ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း၊ ဝူၼ်ႉလွင်ႈပိူၼ်ႈၵေႃႈ ၸုၼ်ႉပိူၼ်ႈ၊ ဝူၼ်ႉလွင်ႈႁဝ်းၵေႃႈ ၸုၼ်ႉႁဝ်း၊ ဝူၼ်ႉလွင်ႈၶဝ်ၵေႃႈ ၸုၼ်ႉၶဝ်၊ ဝူၼ်ႉလွင်ႈမၼ်းၵေႃႈ ၸုၼ်ႉမၼ်း။ ၸုၼ်ႉဢၼ်ဝႃႈၼႆႉ မၼ်းဢမ်ႇမီးပိူၼ်ႈ မီးၶဝ် မီးႁဝ်း မီးၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ မၼ်းပဵၼ်ဢၼတ်ႉတၼႆႉ။ ၼႆႉႁဝ်းဝႃႈၸုၼ်ႉ ႁႂ်ႈႁဝ်းမေႃပွႆႇၽႃႈဝၢင်း ၸုၼ်ႉပႅတ်ႈလႄႈၼႆႉ ယႃႇပေဢဝ်ဝၢင်းဝႆႉ မိူၼ်ႁဝ်းၵိၼ်သင်ၼၼ်ႉၼႃႇ၊ ၸုၼ်ႉၼႆလႄႈ ဢဝ်လူင်းၼႆလႄႈ ဢဝ်ၸုၼ်ႉၼႆလႄႈ ၼၼ်ႉၼႃႇ၊ မိူၼ်ႁဝ်းၵိၼ်ၶဝ်ႈလႄႈသင် မိူၼ်ႁဝ်းတၢင်ႇသွမ်းလႄႈသင်ၼၼ်ႉၼႃႇ၊ ၸုၼ်ႉၼႆလႄႈ ၸုၼ်ႉပႅတ်ႈၼႆလႄႈ ၸိူင်ႉၼၼ်ၼႃႇ။ မိူၼ်ၼၼ်ၼင်ႇၵဝ်ႇဢႃႈ၊ ၸဵပ်းၼႆႉၵေႃႈ ႁဝ်းလူဝ်ႇႁတ်းၸိူင်ႉၼၼ်ၼႃႇ။ တူဝ်ႁဝ်းၼၼ်ႉ ႁဝ်းၵေႃႈလူဝ်ႇႁတ်းၸုၼ်ႉၼၼ်ႉၼႃႇ၊ ႁဝ်းၸုၼ်ႉဢဝ်ထွတ်ႇပႅတ်ႈၼၼ်ႉၼႃႇ။ မႃးတီႈတူဝ်ၵေႃႈ ၸုၼ်ႉၼႄတူဝ် ၸႂ်ၶွင်ၵဝ် ၸုၼ်ႉပႅတ်ႈလႄႈ၊ မႃးတီႈၸႂ် ၸုၼ်ႉပႅတ်ႈလႄႈ မၼ်းဢမ်ႇၸႂ်ႈၸႂ်ၵဝ်၊ မႃးၸဵပ်းၵေႃႈ ၸုၼ်ႉပႅတ်ႈလႄႈ မၼ်းဢမ်ႇၸႂ်ႈၸဵပ်းၵဝ်လူး။ ဢဝ်ၸႂ်ၸုၼ်ႉၵႃႈႁဝ်းဢႃႈ၊ ယႃႇပေဢဝ်ၶႃၸုၼ်ႉ၊ ယႃႇပေဢဝ်မိုဝ်းၸုၼ်ႉၵႃႈ၊ ဢဝ်ၸႂ်ၸုၼ်ႉ၊ ဢဝ်တၢင်းႁၼ်ႁဝ်းၼၼ်ႉၸုၼ်ႉ၊ ဢဝ်ၼႃႇမထမ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢဝ်ဝိၺ်ႇၺၢၼ်ႇ တေႃးတိုၵ်းသႂ်ႇၸွမ်းဝိၺ်ႇၺၢၼ်ႇၼၼ်ႉ၊ ဢဝ်ၼၢမ်ႇ တေႃးတိုၵ်းသႂ်ႇၼၢမ်ႇၼၼ်ႉၼႃႇ။ ဢဝ်ၼၼ်ႉၼႆလႄႈ ဢဝ်ၺၢၼ်ႇပိင်ႇၺႃႇ သမႃႇတိထိ တၢင်းႁၼ်မၢၼ်ႇမႅၼ်ႈ၊ ၺၢၼ်ႇပိင်ႇၺႃႇ သမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ ႁၼ်မၢၼ်ႇမႅၼ်ႈ ႁၼ်ၸဵပ်း ဝူၼ်ႉမၢၼ်ႇမႅၼ်ႈ ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်မၢၼ်ႇမႅၼ်ႈ ႁၼ်တုၵ်ႉၶ ဝူၼ်ႉသင် ဝူၼ်ႉတုၵ်ႉၶၼႆႉပဵၼ်ဢၼတ်ႉတ၊ ႁၼ်မၢၼ်ႇမႅၼ်ႈ ႁၼ်ၸဵပ်းၵႅၼ်ႇတူင်ႉ တွတ်ႇၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိုမ်းယႃႇပဵၼ်လူႉ ဝူၼ်ႉမၢၼ်ႇမႅၼ်ႈ ဝူၼ်ႉဢၼ်ၸဵပ်းၵႅၼ်ႇတူင်ႉ တွတ်ႇၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိုမ်းယႃႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။